မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ สวัสดี สวัสดีครับ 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 สวัสดีครับ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႃးတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉၶဝ် ၼႃႈ။ မႃးတူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈ ပၼ် ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။ တႅမ်ႈၶဝ်ႈမႃးထၢမ်လႆႈၶႃႈၼေႃႈ။ ထၢမ်တႄႉဝႃႈ မၢႆၽူင်းၶႃႈၸွင်ႇလီၼႆၼေႃႈ။ 096 650 35267။ ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈၼႃႈ ႁႃမႂ်ႇၶႃႈ။ 094 5834 587။ ဢၼ်ၼႆႉလီဢေႃႈ။ ဢၼ်ၼႆႉၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ ဢၼ်ၼႆႉၸႂ်ႉလႆႈယဝ်ႉၶႃႈ။ 062 369 7219။ ဢၼ်ၼႆႉ ႁႃမႂ်ႇၶႃႈၼႃႈ။ 061 932 6953။ ဢၼ်ၼႆႉလီယဝ်ႉၶႃႈ။ เศรษฐีเงินล้าน เศรษฐีเงินล้าน လီယဝ်ႉၶႃႈ လီယဝ်ႉၶႃႈ။ 095 895 5249။ ဢၼ်ၼႆႉလီယဝ်ႉၶႃႈ လီတႄႉတႄႉၶႃႈၼေႃႈ။ သႅင်ႁိူင်း သႅင်ႁဵင်း ၸႂ်လီ မႄႈႁၵ်ႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 09894058608 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈၼႃႈ။ 0631283173 ၼႃႈ ႁႃမႂ်ႇၶႃႈ။ ဢၼ်ၼႆႉ ႁႃမႂ်ႇၶႃႈ။ ဢၼ်ၼႆႉ ၸႂ်ႉဢမ်ႇလႆႈၶႃႈ ၸႂ်ႉဢမ်ႇလႆႈၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0826697758 ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈ။ 0962233147 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0947576463 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 061769985 ႁႃမႂ်ႇၶႃႈ။ မိူဝ်ႈလဵဝ်ၼႆႉ တိုၵ်ႉမီး 29 ၵေႃႉ ပႂ်ႉႁႂ်ႈၵူၼ်းၼမ်ၼမ်ၵွၼ်ႇၼေႃႈ။ 09894058608 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ တီႈၶႃႈၵႂႃႇႁဵတ်းၼမ်ႉမၢၵ်ႇၽႃႉ ႁဵတ်းၼမ်ႉမၢၵ်ႇၽႃႉ ဢၼ်မၢၵ်ႇၽႃႉၼႆႉ ပေႃးၵိၼ်ၼမ်ၼႆႉ လီၼႃႇၶႃႈဝႃႈ။ ၵိၼ်ပၼ်ၵူႈဝၼ်းၵူႈဝၼ်းၶႃႈ။ ၶႃႈၵႂႃႇႁဵတ်းၼမ်ႉမၢၵ်ႇၽႃႉမႃးၵွၵ်း ၶႃႈဝႃႈ ပေႃးလၢတ်ႈၵႂႃႇလၢတ်ႈမႃး ၵႆႉငဝ်ၼွၼ်း ပေႃးၵိၼ်ၼမ်ႉမၢၵ်ႇၽႃႉတႄႉ မၼ်းငဝ်ၼွၼ်းဢႃႈ။ ၵႂႃႇႁဵတ်းၼမ်ႉမၢၵ်ႇၽႃႉမႃးၵိၼ်ၶႃႈ။ ႁဵတ်းၼမ်ႉမၢၵ်ႇၽႃႉ ၼမ်ႉမၢၵ်ႇၽႃႉႁေ သီႇလုၵ်ႈ ၼမ်ႉၽိုင်ႈႁေ ၸေႃႉ ၶူၼ်းလေႃးၵၼ်ၼႃႇ။ ၼမ်ႉၽိုင်ႈ 1 ၸေႃႉ ၼမ်ႉမၢၵ်ႇၽႃႉ သီႇလုၵ်ႈ ၶူၼ်းလေႃးၵၼ်ႁေၵေႃႈ ၵိၼ်ၵမ်းဢိတ်းၵမ်းဢိတ်း ၶႃႈၼႆႉ။ သႂ်ႇၼမ်ႉၽိုင်ႈဢိတ်းၼႃႇ သႂ်ႇၼမ်ႉၽိုင်ႈဢိတ်း။ ၼမ်ႉၽိုင်ႈသႂ်ႇၸေႃႉၼႃႇ သႂ်ႇၼမ်ႉၽိုင်ႈၸေႃႉ ယဝ်ႉၵေႃႈ သႂ်ႇၼမ်ႉမၢၵ်ႇၽႃႉ သီႇလုၵ်ႈ။ 092 503 10509 ဢၼ်ၼႆႉ ႁႃမႂ်ႇၶႃႈ။ 061 838 9019 ႁႃမႂ်ႇၶႃႈ။ 086 872 2842 ႁႃမႂ်ႇၶႃႈ။ 098 9405 8608 ႁႃမႂ်ႇၶႃႈ။ မႂ်ႇသုင်ၶႃႈ สวัสดีครับ ၼမ်ႉမၢၵ်ႇၽႃႉ သူမ်ႈတႄႉသူမ်ႈဝႃႈ ၶႅမ်ႉၸႃႉ။ မၢၵ်ႇၽႃႉသီႇလုၵ်ႈ ၼမ်ႉၽိုင်ႈၸေႃႉ 062 553 1777 ၼႃႇ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ၸွင်ႇယၢမ်ႈတူၺ်း ၸွင်ႇယၢမ်ႈတူၺ်းၼင်ပိူၼ်ႈတိုၵ်းၵၼ်ႁိုဝ်။ ၸွင်ႇယၢမ်ႈတူၺ်းၼင်ပိူၼ်ႈတိုၵ်းၵၼ်။ ပေႃးဝႃႈယၢမ်ႈတူၺ်းၼင်ပိူၼ်ႈတိုၵ်းၵၼ် ပေႃးၼႆ တေႁူႉတီႈပွင်ႇ။ တူဝ်ၸဵတ်းၼႆႉ ပဵၼ်ၵူၼ်းသိုၵ်းၼႃႇ၊ တူဝ်ၸဵတ်းၼႆႉ ပဵၼ်ၵူၼ်းသိုၵ်း။ ၶိုၼ်ႈလႄႈ ၶိုၼ်ႈလႄႈ ၼႆၼၼ်ႉၼႃႇ လိုပ်ႈၵၼ်ၶိုၼ်ႈတၢင်းၼိူဝ်တႄႉတႄႉ။ ၵမ်းၼႆႉ တူဝ်ပႅတ်ႇၼႆႉ သမ်ႉပဵၼ်ၶုၼ်သိုၵ်းဢႃႈ။ တူဝ်ပႅတ်ႇၼႆႉ ပဵၼ်ၶုၼ်သိုၵ်း။ သင်ႇဢဝ် သင်ႇဢဝ်ၼၼ်ႉၼႃႇ။ တီႈလႂ်သဵင်ၵွင်ႈၼႃၵေႃႈ ဝူပ်ႉ၊ တီႈလႂ်သဵင်ၵွင်ႈမီးၵေႃႈ ၵၢၼ်ႉၶိုၼ်ႈတိၵ်းတိၵ်းၼႆႉ။ တူဝ်ပႅတ်ႇၼႆႉသမ်ႉ တူဝ်ၵဝ်ႈၼႆႉသမ်ႉ ပဵၼ်ၶုၼ်ႁေႃၶမ်းဢႃႈ။ ၶုၼ်ႁေႃၶမ်းၼႆႉ ယူႇဝႆႉတီႈလဵဝ် ပထွမ်ႇၶဝ် ပဵၼ်ၸိူင်ႉၼၼ်ၼႃႇ။ 7 8 9 082 795 4699 ၸႂ်ႉလႆႈယဝ်ႉၶႃႈ။ 062 553 1777 ႁႃမႂ်ႇၶႃႈ။ 089 4582283 ၸႂ်ႈလႄႈၶႃႈ။ 0946289683 သူမ်ပုၼ်း သူမ်ပုၼ်း ၼႃႇ သူမ်ပုၼ်း လီတႄႉတႄႉၶႃႈ လီတႄႉတႄႉ။ 0946289683 ၼႃႇ လီတႄႉတႄႉၶႃႈ။ 8338 ၼႆႉ ၵမ်ႈၽွင်ႈဝႃႈ ပဵၼ်ၵူၼ်းၸႂ်ဝႆး ၵမ်ႈၽွင်ႈဝႃႈ ဢၼ် တီႈပိူၼ်ႈဝႃႈဢမ်ႇလီၼႆႉ မီးယူႇသွင်ၵေႃႉသၢမ်ၵေႃႉ 83 ၼႆႉၼႃႇ။ ၵူၺ်းၵႃႈ ဢၼ်ဝႃႈတီႈလီၼႆႉ မီးၼမ်ၼႃႇ။ ဢၼ်ဝႃႈၶဝ်ဝႃႈဢမ်ႇလီ ဝႃႈပဵၼ်ၵူၼ်းၸႂ်ဝႆးၼႆဝႃႈ ၼႃႇ။ 0628764103 ႁႃမႂ်ႇၶႃႈ။ 0801407704 ႁႃမႂ်ႇၶႃႈ။ 0835760389 ႁႃမႂ်ႇၶႃႈ။ 0804949295။ ၸႂ်ႈလႄႈၶႃႈ။ 0979488924 ၸႂ်ႈလႄႈၶႃႈ။ 0979533974 ၸႂ်ႈလႄႈၶႃႈ။ ဘာပြောတလဲ နားမလည်လို့ပါ ခင်ဗျာ။ ၽူန်းနမ်ႇပၢတ်ႈ အကြောင်း သိကောင်းစရာ ပြောပြနေတာပါ ခင်ဗျာ။ ဝၼ်းပုတ်ႉ 0994717736 ႁႃမႂ်ႇၶႃႈ။ 0925982405 ႁႃမႂ်ႇၶႃႈ။ ဟုတ်ကဲ့ပါ ဟုတ်ကဲ့ပါ။ 064341144 ၸႂ်ႈလႄႈၶႃႈ။ 095623219 ႁႃမႂ်ႇၶႃႈ။ 0956231219 ႁႃမႂ်ႇၶႃႈ။ 0804108804 ႁႃမႂ်ႇၶႃႈ။ 083143618 ႁႃမႂ်ႇၶႃႈ။ 0853938456 ၶႅမ်ႉၸႃႉ။ 062-917-1799 ၸႂ်ႈလႄႈၶႃႈ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ 097-547-39983 မိမိကိုင်ဆောင်နေသော ဖုန်းနံပါတ်အကြောင်း ကျေးဇူးပြု၍ မြန်မာ ရှင်းပေးပါ။ ကျေးဇူးပါ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးဝႃႈ 097-547-39983 ၼႆႉ ႁႃမႂ်ႇၶႃႈၼႃႈ ႁႃမႂ်ႇ။ ကျေးဇူးပါ ကျေးဇူးပါ ကျေးဇူးပါ။ 094-376-7978။ ႁႃမႂ်ႇၶႃႈ။ 063-523-622 ၸႂ်ႈလႄႈၶႃႈ။ 098-802-2375 ႁႃမႂ်ႇၶႃႈ။ 086-192-1617 ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ 061-631-5898။ ၸႂ်ႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 094-319-6638 ႁႃမႂ်ႇၶႃႈ။ 063-832-9364 ၸႂ်ႈလႄႈၶႃႈ။ ဢၼ်ၼႆႉ တႅမ်ႈၽိတ်းဢၼ်ၼႆႉ။ 062-652-7698 ႁႃမႂ်ႇၶႃႈ။ 094-512-4058 ႁႃမႂ်ႇၶႃႈ။ ၶႃႈသိုဝ်ႉတီႈပေႃႈသြႃႇသၢမ်ပိူဝ်းယဝ်ႉ။ ဢေႃႈ ယိၼ်းၸူမ်းၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ขอบคุณ ขอบคุณ။ 063-523-2622 ဢၼ်ၼႆႉၸႂ်ႈလႄႈၶႃႈ။ ပေႃႈသြႃႇၵိူတ်ႇဝၼ်းၸၼေႇ ပေႃးၶၢႆဢွၼ်ႊလၢႆႊ ၸွင်ႇမႅၼ်ႈၼမ်ၶၢႆၶႃႈ။ ဢၼ်လုၵ်ႈတွင်ႉတႅမ်ႈမႃးၼႂ်း ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇၸွမ်း ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇၸွမ်း ၸင်ႇၵွႆႈတူၺ်းလႆႈ။ ပေႃးတူၺ်းဝၼ်းလၢႆလၢႆတႄႉ မၼ်းဢမ်ႇႁူႉလႆႈၶႃႈ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ပေႇတိၼ်ႇဢပႃႉ မႁႃႇဢၶျူၵ်ႉ၊ ပေႇတိၼ်ႇဢပႃႉ မႁႃႇဢၶျူၵ်ႉၼႃႇ ၵႂၢမ်းမၢၼ်ႈပိူၼ်ႈဝႃႈၼၼ်။ ပေႇတၢင်ႇၼႆႉ ပေႃးတူၺ်းပေႇတၢင်ႇၼႆႉ မၼ်းပွင်ႇဝႃႈ ပဵၼ်ဝႂ်မႆႉ ပဵၼ်ယွတ်ႈမႆႉၵူၺ်းၼႆဝႃႇ။ ပေႃးၶႂ်ႈႁူႉတႄႉတႄႉ လူဝ်ႇလႆႈတူၺ်းမႁႃႇပုတ်ႈတႅင်ႇ။ ပေႃးၵူၼ်းႁူႉမႁႃႇပုတ်ႈတႅင်ႇ မၼ်းၸင်ႇၵွႆႈပဵၼ်လွၼ်ႉမၼ်း ၵႅၼ်ႇမၼ်း လွၼ်ႉမွၼ်းမၼ်းၶႃႈ။ ပေႃးၶႂ်ႈႁူႉလွၼ်ႉမွၼ်း ဢၼ်တႄႉတႄႉမၼ်း လူဝ်ႇတူၺ်းမႁႃႇပုတ်ႈတႅင်ႇၶႃႈ ဝႃႈတေၵႃႉၶၢႆသင်လီ ၵႃႉၶၢႆသင်ပၼ်ဢၵျူဝ်း ႁဵတ်းၵၢၼ်မဵဝ်းလႂ်ဢွၼ်တၢင်း ၼၢမ်ႇလဵင်ႉၸိူင်ႉႁိုဝ်လီ ၼၢမ်ႇၵႃႉၶၢႆၸိူင်ႉႁိုဝ်လီၼႆ လူဝ်ႇလႆႈတူၺ်းမႁႃႇပုတ်ႈတႅင်ႇၶႃႈ။ ပေႃးတူၺ်းမႁႃႇပုတ်ႈတႅင်ႇ ၸင်ႇၵွႆႈတူၺ်းပၼ်လႆႈၶႃႈ။ ပိူဝ်ႇဢီႈသင်ၶႃႈ ပိူဝ်ႇဢီႈသင်လီၶႃႈၼႆႁႃႉ ပိူဝ်ႇဢီႈသင်လီၶႃႈ။ ဢဝ်တိုၵ်ႉၶဝ်ႈမႃးတူၺ်းၼေႃႈ။ ဢဝ်တူၺ်းၼမ်ၼမ်ၶႃႈ။ ပေႃးတူၺ်းၼမ်ၼမ် တေပွင်ႇၸႂ်ၼႃႇ။ ပေႃးတူၺ်းၼမ်ၼမ် တေပွင်ႇၸႂ်။ 09682316699 ႁႃမႂ်ႇၶႃႈ။ ၵူၼ်းဝၼ်းဢႃးတိတ်ႉ ၶႂ်ႈဝႆႈၽြႃးတီႈႁိူၼ်း ၽြႃးသင်လီၶႃႈၼႃႇ ၵူၼ်းဝၼ်းတိတ်ႉၼေႃႈ။ ၵူၼ်းဝၼ်းတိတ်ႉ ၵူၼ်းဝၼ်းတိတ်ႉၼႆႉ လူဝ်ႇပူႇၸႃႇၽြႃး ဝၼ်းၽရိႁတ်ႉၶႃႈ။ လူဝ်ႇပူႇၸႃႇၽြႃးဝၼ်းၽရိႁတ်ႉ။ ၽြႃးဝၼ်းၽရိႁတ်ႉၼႆႉ ပဵၼ်ပၢင်းၼင်ႈသမႃႇထိၶႃႈ။ ၼၼ်ႉၶႃႈ တေလႆႈမႅၼ်ႈတင်းၵူၼ်းဝၼ်းဢႃးတိတ်ႉၶႃႈၼေႃႈ။ ဢႃးတိတ်ႉပဵၼ်မိတ်ႈၵပ်းၶူးၼႆဝႃႇ။ ဝၼ်းဢႃးတိတ်ႉပဵၼ်မိတ်ႈၵပ်းၽရိႁတ်ႉၶႃႈ။ ဢမ်ႇတွင်းပီၵိူတ်ႇၶႃႈ။ ဢမ်ႇတွင်းပီၵိူတ်ႇ။ မင်္ဂလာပါ သြႃႇၶူးမိူင်းလီၶႃႈ မႂ်ႇသုင်ၶႃႈ။ 0629462366 ဢၼ်ၼႆႉလီဢေႃႈ။ 0628850289 ဢၼ်ၼႆႉႁႃမႂ်ႇၼႃႇ။ ၵူၼ်းဝၼ်းတိတ်ႉ ၶႂ်ႈၵူဝ်းၵႆႇၽြႃးဝႆႉတီႈႁိူၼ်း ဢဝ်ၽြႃးသင်လီၶႃႈ။ ဢဝ်ၽြႃးပၢင်းၼင်ႈသမႃႇထိၶႃႈၼႃႇ။ ဢဝ်တီႈၼင်ႈသမႃႇထိ ယဝ်ႉၵေႃႈ ပိူၼ်ႈႁွင်ႉဝႃႈ ၽြႃး ပၸမ်ဝၼ်းၽရိႁတ်ႉၼႆၶႃႈ။ ၽြႃးဝၼ်းၽတ်းၼၼ်ႉၼႃႇၼႃႇ။ ၽြႃးဝၼ်းၽတ်း ဝၼ်းၽတ်းတင်းဝၼ်းတိတ်ႉၼႆႉ ၶဝ်ပဵၼ်မိတ်ႈၵၼ်ၼႃႇ။ ဝၼ်းၽတ်းတင်းဝၼ်းတိတ်ႉၼႆႉ ပဵၼ်တႆးၵေႃႉလီၵၼ်ၼႃႇ။ ပေႃးၽႂ်ၵိူတ်ႇဝၼ်းၽတ်း ႁဵတ်းၵေႃႉၵူၼ်းဝၼ်းတိတ်ႉ၊ ပေႃးၽႂ်ၵိူတ်ႇဝၼ်းတိတ်ႉ ႁဵတ်းၵေႃႉၵူၼ်းဝၼ်းၽတ်းၼႆ လီလိူဝ်ပိူၼ်ႈဢႃႉၼႃႇ၊ လီလိူဝ်ပိူၼ်ႈသဵင်ႈသဵင်ႈဢႃႉ။ ပေႃးၽႂ်ၵိူတ်ႇဝၼ်းၸၼ် ႁဵတ်းၵေႃႉၵူၼ်းဝၼ်းပုတ်ႉ၊ ပေႃးၽႂ်ၵိူတ်ႇဝၼ်းပုတ်ႉ ႁဵတ်းၵေႃႉၵူၼ်းဝၼ်းၸၼ် ဢၼ်ၼႆႉ လီလိူဝ်ပိူၼ်ႈသဵင်ႈသဵင်ႈဢႃႉ။ ပေႃးၽႂ်ၵိူတ်ႇဝၼ်းဢင်းၵၢၼ်း ႁဵတ်းၵေႃႉၵူၼ်းဝၼ်းသုၵ်း၊ ပေႃးၽႂ်ၵိူတ်ႇဝၼ်းသုၵ်း ႁဵတ်းၵေႃႉၵူၼ်းဝၼ်းဢင်းၵၢၼ်းၼႃႇ ၶဝ်ၸိူဝ်းၼႆႉ လီလိူဝ်ပိူၼ်ႈ။ ပေႃးၽႂ်ၵိူတ်ႇဝၼ်းသဝ် ႁဵတ်းၵေႃႉၵူၼ်းဝၼ်းပုတ်ႉ၊ ပေႃးၽႂ်ၵိူတ်ႇဝၼ်းပုတ်ႉ ႁဵတ်းၵေႃႉၵူၼ်းဝၼ်းသဝ် ဢလူဝ်း လီလိူဝ်ပိူၼ်ႈဢႃႉၼႃႇ။ ပိူၼ်ႈႁွင်ႉဝႃႈ ၶဝ်ပဵၼ်ဝၼ်းထွၵ်ႈၵၼ်ၼႃႇၼေႃႈ။ 0948165251 ႁႃမႂ်ႇၶႃႈ။ ပိူဝ်ႇထူဝ်းမီး သၢမ်တူဝ် သီႇတူဝ်ထၢႆႉ ပိူဝ်းထူဝ်း ၵဝ်ႈ သၢမ်တူဝ် သီႇတူဝ်ထၢႆႉ လီၶႃႈ။ သီႇတူဝ်ထၢႆႉၼႆႉ လူဝ်ႇလႆႈပဵၼ်ဢၼ်လီၶႃႈ။ သီႇတူဝ်တၢင်းထၢႆႉၼႆႉ သီႇတူဝ်တၢင်းလင်သုတ်းၼႆႉ လူဝ်ႇလႆႈလီတႄႉတႄႉၼႃႇ။ ပေႃးဝႃႈပဵၼ်ၽၵ်းတူငိုၼ်းႁဝ်း သီႇတူဝ်တၢင်းလင်ၼႆႉ တေလႆႈလီလိူဝ်ပိူၼ်ႈၼႃႇ။ သီႇတူဝ်ၼႃႇ သီႇတူဝ်တၢင်းလင်ၼႆႉ တေလႆႈလီလိူဝ်ပိူၼ်ႈၼႃႇ။ ပေႃးပဵၼ်ၽၵ်းတူငိုၼ်းႁဝ်းၼၼ်ႉ တွင်းဝႆႉၵၼ်ၼႃႇ။ သီႇတူဝ်တၢင်းလင်သုတ်း ႁႂ်ႈလီလိူဝ်ပိူၼ်ႈ 066 034 8506 ႁႃမႂ်ႇၶႃႈ။ 09 42 05 94 52 ဢၼ်ၼႆႉလီဢေႃႈၶႃႈ လီဢေႃႈ။ ၶႃႈႁဝ်းပဵၼ်ၵူၼ်းဝၼ်းသဝ် ဢသၢၵ်ႈ 45 ၶႃႈႁဝ်းပဵၼ်ၵူၼ်းဝၼ်းသဝ် ဢသၢၵ်ႈ 45 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ လူဝ်ႇမႄးၸူဝ်ႈႁေ ၸူဝ်ႈဢမ်ႇလီၵူၺ်း။ တႆႈတဵၼ်းဢသၢၵ်ႈၸေႈ ယဝ်ႉၵေႃႈ မႄးၸူဝ်ႈႁေ။ ပီၼႆႉ ၼႃႈႁိူၼ်းသုၵ်ႉသၵ်ႉ ၸၢင်ႈတူၵ်းၵၢၼ်တူၵ်းငၢၼ်း ၸၢင်ႈလႆႈၶၢႆႉတီႈယူႇ။ ပီၼႆႉမီးပၼ်ႁႃ ပီၼႆႉမီးပၼ်ႁႃ။ 096 547 7326 ႁႃမႂ်ႇၶႃႈ။ 097 896 16 6395။ ဢၼ်ၼႆႉလီဢေႃႈ။ ဢၼ်ၼႆႉတႄႉ လႆႈၵိၼ်ဢေႃႈ ၼႆႉတႄႉ။ ၸၢႆးတၢၼ်းဢွင်ႇ 097 896 16395 ၼႆႉ ဢၼ်ၼႆႉလီဢႃႈ လီတႄႉတႄႉၼႆႉတႄႉ။ ဢၼ်ၼႆႉ လႆႈၵိၼ်သဵင်ႈဢႃႈ သႅင်ၵိၼ်သဵင်ႈဢႃႈ ၼႆႉတႄႉ။ 096 98 428 782 ၼႆႉၵေႃႈ ၶႅမ်ႉဢႃႈ။ ဢၼ်ၼႆႉ လီတႄႉတႄႉၶႃႈၼႆႉ။ วันพฤหัสบดี ขายของออนไลน์ดีไหมครับ ၵေႃႈတွင်ႈတူၺ်းဝၼ်းမႁႃႇပုတ်ႉတႅင်ႇၵွၼ်ႇၼႃႇလုၵ်ႈၼႃႇ။ တႅမ်ႈမႁႃႇပုတ်ႉတႅင်ႇမႃး ใครได้เหมือนไหนครับ 9563 ဝႃႈ။ ၶႂ်ႈလႆႈၸိူင်ႉႁိုဝ်ၵေႃႈ လႆႈၵူႈမဵဝ်းဢႃႈ၊ ပေႃးမီးငိုၼ်းၼမ် ပေႃးပေႉၵၢင်လႆႈ ၶႂ်ႈလႆႈၸိူင်ႉႁိုဝ်ၵေႃႈ လႆႈၵူႈမဵဝ်းၶႃႈ။ ၸူမ်းၶႃႈ ပေႃႈသြႃႇ ၶူးသြႃႇ ၸူမ်းၶႃႈ။ 0942 926 569 ဢၼ်ၼႆႉၵေႃႈ လီၶႃႈ လီၶႃႈ လီဢႃႈ။ 0998 0996 88 65 22 89 လီၶႃႈ။ ဢၼ်ၼႆႉၵေႃႈ လီဢေႃႈၶႃႈ လီဢေႃႈ။ ข้าเกิดวันจันทร์ 36 14 32 ၵိုတ်းသီႇ ၼိုင်ႈ သွင် သၢမ် သီႇ။ ပီၼႆႉ တႆႈတဵၼ်းၸူဝ်ႈႁႂ်ႈၼႃႇ ၸူဝ်ႈဢမ်ႇလီ။ ယဝ်ႉၵေႃႈ ဢဝ်ၵူၼ်ၽိုၼ် သိူဝ်ႈၽိုၼ် သွၵ်ႈတိၼ်ၵူႈ ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ။ ပႅတ်ႈတႄႉတႄႉ ယႃႇပေလိုမ်း။ မီးၽေးပီၼႆႉ ၽေးၼမ်ၸႃႉ။ ၸူမ်းမႃးၶႃႈ။ 094 335 6339 ၸႂ်ႉလႆႈဢေႃႈၶႃႈ။ 064 893 6339 ၸႂ်ႉလႆႈဢေႃႈၶႃႈ။ သႃႇထု သႃႇထု ပႃႇသြႃႇ သႃႇထု သႃႇထုၶႃႈ။ 097 221 4939။ ႁႃမႂ်ႇၶႃႈ။ ၶၢႆ ၶႃႈပဵၼ်ၵူၼ်းဝၼ်းတိတ်ႉ ဢသၢၵ်ႈ 21 ဢသၢၵ်ႈ 21 818 8 2 16 မီးႁႃႈ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ ၸူဝ်ႈဢမ်ႇလီၼႃႇ တႆႈတဵၼ်းၸူဝ်ႈႁေ ၼိုင်ႈ သွင် သၢမ် သီႇ ႁႃႈ။ ဢဝ်သွၵ်းတိၼ်ၽိုၼ် ဢမ်ႇၸႂ်ႈ ဢဝ်သွၵ်းတိၼ်ၵူႈၵူၼ်ၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်းၼႃႇ တေလႆႈပူၼ်ႉတၢင်းမႆႈ။ 0648936639။ ၸႂ်ႈလႄႈၶႃႈ။ ၵူၼ်းဝၼ်းဢင်းၵၢၼ်း ပိူဝ်းၼႆႉ 0629462366 ၸႂ်ႈလႄႈၶႃႈ။ ၸဝ်ႈၵေႃႈ သိုဝ်ႉၵပဝ်ႇမွင်းၶူၼ်းၵႃႈႁိုဝ်ဝႃႈၼၼ် လၢႆလွႆႉ။ 094299795564 ၸႂ်ႈလႄႈၶႃႈ။ ၵမ်းၼႃႈ မုၼ်ၸဝ်ႈမႃး လၢတ်ႈတေႃႇမုၼ်ၸဝ်ႈၵမ်း။ ၵႂၢမ်းပၼ်ပွၼ်းလင်ႇၵႃႇ ဢဝ်မီးၶႃႈ မူတ်းဢႃႈ။ ဝၼ်းၼၼ်ႉ ၸဝ်ႈၵေႃႈ သိုဝ်ႉၵပဝ်ႇမွင်းၶူၼ်းၼႆႉ ၸဝ်ႈႁႃႉ။ ၸႂ်ႈၼၼ်ႉ ၼၼ်ႉၵေႃႈ ၼၼ်ႉၼေႃႈ ၵေႃႈၸႅၵ်ႇတီႈၼၼ်ႈၼႃႇ။ ၸႅၵ်ႇဢႃႈ။ ၵေႃႈၸႅၵ်ႇလၢႆလၢႆလႄႈ။ ဢမ်ႇလႆႈသိုဝ်ႉၼေႃႈ။ ဢမ်ႇလႆႈသိုဝ်ႉ။ ဢေႃႈ ၵေႃႈၸႅၵ်ႇတီႈၼႆႈ ၼေႃႈ တပႄးတၵႂႃႇၼၼ်ႉၼႆႉ။ ဢေႃႈ မီးၼေႃႈ။ ၼႆႉမီး ဢၼ်ပၼ်ၽွၼ်း ၼႆႉ ထႆႇၼႆႉ လႄႈၵေႃႈ ထႆႇၼၼ်ႉ ၼႆႉ ၼႆႉ။ 09429979 564 ဢၼ်ၼႆႉလီဢႃႈ။ 0945851144 5 ဢၼ်ၼႆႉၵေႃႈလီဢႃႈ။ 0931607054 ဢၼ်ၼႆႉႁႃမႂ်ႇၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ သႃႇထု သႃႇထု မႂ်ႇသုင်ၶႃႈ။ 0945851145 ဢၼ်ၼႆႉလီဢႃႈ။ မႂ်ႇသုင်ၶႃႈ။ ဢေႃႈ ဢသၢၵ်ႈ 41။ 41 ၵမ်းၼႃႇ 47 47 84 ဢဝ်ၵေႃႈ မီး 3 ၵပ်း 4 မီး 7 မီး 7 ဢၼ်ၼႆႉၵေႃႈ မီး 7 37 ဢဝ် 37 ပီပၢင်တၢႆးၶႃႈ။ ဢေႃႈ 46 ပီငူးယႂ်ႇၼၵႃး ပၢင်တၢႆးထၢတ်ႈမႆႉ ပဵၼ်ၼၵႃး ပဵၼ်ထၢတ်ႈထွင်း ထၢတ်ႈၶမ်း။ ဢဝ်ထၢတ်ႈၶမ်းၼႆႉ ၶဝ်ႈၵပ်းပိူၼ်ႈလႆႈၵူႈမဵဝ်းၼၼ်ႉၼႃႇ ႁင်းလီၼႃႇ ႁင်းလီလိူဝ်ပိူၼ်ႈဢႃႈ။ ဢဝ်ၶႃႈ။ မိူဝ်ႈၼႆႉ ဝၼ်းထီႉ 19 ဝၼ်းထီႉ 21 ၼႆႉ ပဵၼ်ဝၼ်းၽြႃး။ ဝၼ်းထီႉ 21 ၼႆႉ ပဵၼ်ဝၼ်းလိူၼ်လပ်းဢႃႈ။ ဝၼ်းထီႉ 19 20 21 ထႅင်ႈ 2 ဝၼ်းၼႆႉ ပူၼ်ႉၼႃႇ။ ပူၼ်ႉၼေႃႈၶႃႈ။ ဢဝ်ၶႃႈ။ ဝၼ်းၼၼ်ႉ ၵႂႃႇထမ်းပုၼ်ႉ လႆႈဝႆႈႁႂ်ႈပႃးၼေႃႈ၊ ပိူၼ်ႈမီးပႃးၼေႃႈ။ ၼၼ်ႉၼႃႇ ဝႆႈထၢတ်ႈပုင်ႇ လႆႈၵေႃႈလႆႈၼႃႇ။ တွင်းၵႂႃႇဝႆႈတီႈၵူၼ်းၸၢႆး ၵူၼ်းၸၢႆး ပေႃးလႆႈယိၼ်းၵႂႃႇ ဢၼ်ထႅင်ႈၵႂႃႇလၢတ်ႈၼႃႇ။ ပေႃးၵူၼ်းၵုင်းထဵပ်ႈမႃးၼႆႉ ၶဝ်ၵူၼ်းၵုင်းထဵပ်ႈၼႆႉ ၶဝ်ႁူႉတီႈၼႆႉ ဢၼ်လႂ်မျၢတ်ႈမျၢတ်ႈၼႆႉ။ ဢၼ်ၼၼ်ႉၵေႃႈ ၵူၼ်းၵုင်းထဵပ်ႈမႃးပႃးၵႂႃႇႁႃၼႆႉၵေႃႈ ၼၼ်ႉၵေႃႈ ဢေႃႈ ၶႃႈ မႂ်ႇသုင်ၶႃႈ ဢေႃႈၶႃႈ သုင်ၶႃႈ။ 094 294 9519 ဢၼ်ၼႆႉလီဢေႃႈ။ 096 963 28929 ဢၼ်ၼႆႉလီဢေႃႈ။ 094 2949 5419 ဢၼ်ၼႆႉၵေႃႈလီဢေႃႈ။ 063 160 7533 ဢၼ်ၼႆႉႁၢမ်ႈမႂ်ႇၶႃႈ။ သၢမ်တူဝ် ႁူၵ်းတူဝ် ၵဝ်ႈတူဝ် သၢမ်တူဝ် ႁူၵ်းတူဝ် ၵဝ်ႈတူဝ်။ ၸၢႆးဝၼ်း ၸၢႆးဝၼ်း ၵိူတ်ႇဝၼ်းဢင်းၵၢၼ်းၼႆၼေႃႈ ဢသၢၵ်ႈ 41 ၸွင်ႇလီၶႃႈ ဢမ်ႇလီၶႃႈ ပီၼႆႉ ပီၼႆႉၸူမ်လီ ပီၼႆႉၽိတ်းၵၼ်တင်းပီ။ ၽိတ်းၵၼ် လႃႇၵၼ် ပွင်ႉၵၼ် ထႃႉၵၼ် ၼႄးၵၼ် မီးပၢၵ်ႇမီးသဵင် ဢၼ်ပဵၼ်ဝႃႈၼၼ်ၼႃႇ မီးပၢၵ်ႇမီးသဵင်တင်းပီ မီးပၢၵ်ႇမီးသဵင် မီးလိူင်ႈမီးလၢဝ်း တွမ်သူပ်းတွမ်ၵႂၢမ်းဢႃႉ တင်းပီဢႃႉၼေႃႈ။ 083 052 9584 ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်း ဢဝ်ပိူဝ်ႇၶႃႈ ဢေႃႈ လႆႈၶႃႈ ဢဝ်ပိူဝ်ႇၵေႃႈ တၵ်ႉမႃးတၢင်းလၢႆးၼႃႇ ပေႃးသြႃႇတေသူင်ႇပၼ်ၼႂ်းလၢႆးၼႃႇ။ ၶႂ်ႈတူၺ်းပိူဝ်ႇၵေႃႈလႆႈ ၶႂ်ႈသိုဝ်ႉပိူဝ်ႇၵေႃႈလႆႈၼႃႇ ၶၢႆပိူဝ်ႇမူင်းၶူၼ်းၼႃႇ။ ၽႅၼ်ႇၼူ ၵိူတ်ႇဝၼ်းဢႃးတိတ်ႉ ဢႃႇယု 29၊ 8 3 24 မီးႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉ ဢႃႇယု 29 ပီၼႆႉ ၸုမ်ႇလီၼႃႇ ၸုမ်ႇလီ ႁႂ်ႈတႆႈတဵၼ်းၸူႇ မီးၸူႇ။ ၵူၼ်းဝၼ်းၽတ်း ဢသၢၵ်ႈ 41 ပီၼႆႉ ၸူႇလီဢိူဝ်ႈ။ ၵူၼ်းဝၼ်းၽတ်း ဢသၢၵ်ႈ 41 ပီၼႆႉ ၸူႇလီတႄႉတႄႉၶႃႈ။ ၸူႇၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ် ၵူၼ်းၸွႆႈၵေႃႈၼမ်ၶႃႈ။ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ ၸႂ်ၸိင်ႇၸႃႇလၵ်ႉ ၵူၼ်းၵိူတ်ႇဝၼ်းဢင်းၵၢၼ်း 39 39 သိတ်ႉလႄႈလီ တွင်ႈသႅၼ်ၼိတ်ႉ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းဢင်းၵၢၼ်း 39 လီဢႃႈ။ တၼင်းၼူၺ်ႇၼႆႉ ဢတႅတ်ႉ 21၊ 8 1 8၊ 8 2 16 မီးသီႇ မီးႁႃႈ မီးႁူၵ်း။ တၼင်းၼူၺ်ႇ မီးႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းတၼင်းၼူၺ်ႇ ဢသၢၵ်ႈ 22 ပီၼႆႉ ၸူႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ပၢႆးယူႇလီၵေႃႈၶႅမ်ႉ ၵၢၼ်ယူႇလီၵိၼ်ဝၢၼ်ၵေႃႈၶႅမ်ႉ ၵၢၼ်ၼႃႈႁိူၼ်း ၵၢၼ်ငၢၼ်းၵေႃႈလီ တၢင်းႁၵ်ႉၵေႃႈလီၶႃႈ လီၵူႈမဵဝ်းၶႃႈၼႃႈ။ သႃႇထု သႃႇထု သႃႇထုၶႃႈ။ သဝၢတ်ႇတီႇၶႃႈ သဝၢတ်ႇတီႇၶႃႈ သႃႇထု သႃႇထုၶႃႈ သႃႇထု သႃႇထုၶႃႈ။ ဝၼ်းဢင်းၵၢၼ်း ဢႃႇယု 36၊ 8 3 24၊ 8 4 32၊ 8 3 24၊ 8 4 32၊ 32 ၵိုတ်းတူဝ်သီႇၼေႃႈ ၵိုတ်းတူဝ်သီႇ ဝၼ်းဢင်းၵၢၼ်း ၼိုင်ႈ သွင် သၢမ် သီႇ ၼႃႈ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ပီၼႆႉ ၸူႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 29၊ 8 3 24 မီးႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၽရိႁတ်ႉ ၵူၼ်းဝၼ်းၽတ်းပီၼႆႉ ဢႃႇယု 29 ၸူႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 42 သိတ်ႉငၢႆးလီလေးသႄႈ ၵိုတ်းသွင်ၼေႃႈ။ ပီၼႆႉ ၵူၼ်းဝၼ်းဢင်းၵၢၼ်းၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ်တင်းပီ တူဝ်ၵျေႃႇၸႂ်ၵျေႃႇတင်းပီၶႃႈ။ ၵူၼ်းဝၼ်းဢင်းၵၢၼ်း ဢႃႇယု 45၊ 45 ၼႆႉၵေႃႈ ၵိုတ်းတူဝ်ႁႃႈၼေႃႈ။ ၵိုတ်းတူဝ်ႁႃႈၵေႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်းၵၢၼ်း ဢႃႇယု 45 ပီၼႆႉ ႁဵတ်းၶဝ်ႈယႃႇၵူႈလူႇ ပွႆႇပႃယဵၼ်ဢသၢၵ်ႈၸေႈ တဵၵ်းၶမ်းၽြႃးဢသၢၵ်ႈၸေႈ ယဝ်ႉၵေႃႈ တႆႈတဵၼ်းၸူႇ တႆႈတဵၼ်းႁႄႉၽေးႁႄႉၼႃႇ။ ၵူၼ်းဝၼ်းဢႃးတိတ်ႉ ဢႃႇယု 34 သိတ်ႉလေးလီ 31 ၵိုတ်းသွင် ၼိုင်ႈ သွင်။ ၵူၼ်းဝၼ်းဢႃးတိတ်ႉ ဢႃႇယု 34 ပီၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ်တင်းပီၶႃႈ တူဝ်ၵျေႃႇၸႂ်ၵျေႃႇတင်းပီ။ ၵူၼ်းဝၼ်းၸၼ် 32 ၵူၼ်းၵိူတ်ႇဝၼ်းၸၼ် 32 ပီၼႆႉ ၵျူဝ်းဢမ်ႇလီ လၢပ်ႈဢမ်ႇမီး ႁႂ်ႈလႆႈတၢင်ႇသွမ်းတေႃႇသၢၵ်ႈၸေႈႁႄႉၼႃႇ။ ขอบคุณค่ะ พ่อตา สาธุ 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 ယိၼ်းၸူမ်း ပေႃႈသြႃႇတႄႉတႄႉၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈ ၶွပ်ႈၸႂ်မိူၼ်ၵၼ်ၶႃႈ ၵျေးၸူးယႂ်ႇမိူၼ်ၵၼ်ၶႃႈ။ ပေႃးမီးသြႃႇၵေႃႉလဵဝ်ၵေႃႈ ဢမ်ႇၸၢင်ႈႁဵတ်းၵေႃႉၽႂ်။ ပေႃးမီးတင်းသူတင်းသြႃႇ တၢင်ႇၵႆၸၢင်ႈႁဵတ်းၵေႃႉၵၼ် မၼ်းတၢင်ႇၵႆၵျေႃႇ။ ၵူၼ်းႁဝ်းလူဝ်ႇမီးတႆးၵေႃႉၼမ်ၼမ်။ ၵူၼ်းဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇ၊ ၵႆႇဢမ်ႇမီးၶူၼ် မိူၼ်ၵူၼ်းဢမ်ႇမီးၵေႃႉၼႃႇ။ ၵႆႇဢမ်ႇမီးၶူၼ် မိူၼ်ၵူၼ်းဢမ်ႇမီးၵေႃႉ။ ၵႆႇၼႆႉ ပေႃးဢမ်ႇမီးၶူၼ် မၼ်းၵေႃႈဝိၼ်လႆႈ။ ၵူၼ်းၼႆႉ ပေႃးဢမ်ႇမီးတႆးၵေႃႉ မၼ်းဢမ်ႇၶိုၼ်ႈယႂ်ႇလႆႈၼႃႇ။ လူဝ်ႇလႆႈမီးတႆးၵေႃႉၼမ်ၼမ်၊ တႆးၵေႃႉၼိုင်ႈၼမ်ၼိုင်ႈလီ။ ပေႃးတႆးၵေႃႉၼမ်ၼႆ ၶိုၼ်ႈယႂ်ႇမႃးသုင်ဢိူဝ်ႈ။ ႁဵတ်းတၢင်းၵႃႉတၢင်းၶၢႆၵေႃႈ ပေႃးႁဝ်းမီးတႆးၵေႃႉၼမ် တႆးၵေႃႉၵေႃႈမႃးသိုဝ်ႉၼႃႇ၊ သိုဝ်ႉၼိုင်ႈၵေႃႉၼိုင်ႈဢိတ်းၼိုင်ႈဢိတ်း၊ ပေႃးမႃးၸူးၵၼ်ပႃးၼႆ လႆႈငိုၼ်းၼမ်ၼႃႇ။ တႆးၵေႃႉၼိုင်ႈၼမ်ၼိုင်ႈလီ၊ ယွၼ်းႁႂ်ႈမီးတႆးၵေႃႉၼမ်ၼမ်ၼႃႇ၊ တႆးၵေႃႉလီ တႆးၵေႃႉႁၵ်ႉ ႁႂ်ႈမီးၼမ်ၼမ်။ ယွၼ်းႁႂ်ႈမီးတႆးၵေႃႉၼမ်ၼမ်ၼၼ်ႉၼႃႇ လီၼႃႇ။ ပိူၼ်ႈဝႃႈ ၵူၼ်းဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇ ၵိင်ႈလႄႈ။ ၵူၼ်းဢမ်ႇမီးၵေႃႉ မိူၼ်ၵႆႇဢမ်ႇမီးၶူၼ်။ ၵႆႇၼႆႉ ပေႃးဢမ်ႇမီးၶူၼ် မၼ်းၵေႃႈဝိၼ်ဢမ်ႇလႆႈလူးၼေႃႈ။ ၵွပ်ႈပိူဝ်ႈ ၵႆႇႁၢင်ႈလီပိူဝ်ႈၶူၼ် ၵူၼ်းႁၢင်ႈလီပိူဝ်ႈၶူဝ်းၼႆႉၼႃႇ။ ၵူၼ်းၼႆႉ ပေႃးၼုင်ႈၶူဝ်း ၸင်ႇၵွႆႈႁၢင်ႈလီ၊ ပေႃးဢမ်ႇၼုင်ႈၶူဝ်းတႄႉ ဢမ်ႇႁၢင်ႈလီႁႂ်ႈၵေႃႉလူးၼေႃႈ။ ယိၼ်းၸူမ်းၶႃႈ ပေႃႈသြႃႇ မႂ်ႇသုင်ၶႃႈ။ ၵူၼ်းဝၼ်းဢင်းၵၢၼ်း ဢႃႇယု 49 ပီၼႆႉ၊ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 49 ပီၼႆႉ ၽိတ်းၵၼ်တင်းပီဢႃႉ၊ ၽိတ်းၵၼ် လႃႇၵၼ် ပွင်ႉၵၼ် ထႃႉၵၼ် ၼႄးၵၼ် တွမ်သူပ်းတွမ်ပၢၵ်ႇတင်းပီၼႃႇ။ တႆႈတဵၼ်းၸူႇႁႄႉ တဵၼ်းႁႄႉၽေးၼႃႇ။ ขอบคุณค่ะ สาธุ สาธุ ค่ะ။ ၵူၼ်းဝၼ်းၼႃႇ ၵူၼ်းဝၼ်းပုတ်ႉယဝ်ႉၼေႃႈ၊ 063-924-1056 ၼၼ်ႉၼႃႇ ႁႃမႂ်ႇၶႃႈ။ ၵူၼ်းဝၼ်းဢင်းၵၢၼ်း ဢႃႇယု 33 ပီၼႆႉ ၽိတ်းၵၼ်တင်းပီၼႃႇ၊ ၽိတ်းၵၼ် မေႃးၵၼ် လႃႇၵၼ် ထႃႉၵၼ် ၼႄးၵၼ် သႄႉၵၼ်ၼႃႇ။ ဢလူဝ်း ၼမ်ၼႃႇႁႄႉ တွမ်သူပ်းတွမ်ၵႂၢမ်းၼႃႇ၊ တႆႈတဵၼ်းၸူႇႁႄႉ တႆႈတဵၼ်းႁႄႉၽေးၼႃႇ။ သိုဝ်ႉၽႃႈဝႆ သိုဝ်ႉၽႃႈႁူမ်ႇ ၵႂႃႇလူႇမုၼ်ၸဝ်ႈၼႃႇ။ သိုဝ်ႉၽႃႈဝႆ သိုဝ်ႉၽႃႈႁူမ်ႇ ၵႂႃႇလူႇမုၼ်ၸဝ်ႈ။ သိုဝ်ႉသင်ႇၵၢၼ်း သိုဝ်ႉသပိတ်ႈ သိုဝ်ႉမၢၵ်ႇၼပ်ႉ မိူဝ်းလူႇမုၼ်ၸဝ်ႈၼႃႇ။ ၵူၼ်းဝၼ်းဢင်းၵၢၼ်းၼႆႉၼႃႇ မၼ်းတေလႆႈသၢၵ်ႈသႃႇ။ ၸၼေႇ ဢတႅတ်ႉ သႄႉၶုၼ်ၼိတ်ႉ 8/26 ၼႃႇ၊ သိတ်ႉတလီႇသိတ်ႉ သိတ်ႉၼႃႇလီႇသႆႈၶျွၵ်ႉ ၵိုတ်းတူဝ်ၼိုင်ႈ။ ၵူၼ်းဝၼ်းၸၼေႇ ၸူမ်လီပီၼႆႉ ဢဝ်သွၵ်းတိၼ်ၵူႈၵူၼ်ႈ ၽိုၼ်သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႄႉၼႃႇ၊ ၵႂႃႇပႅတ်ႈဝၼ်းၸၼေႇၼၼ်ႉၼႃႇ ယၢမ်းၵၢင်ၶိုၼ်း 10 မူင်း။ ပေႃႈသြႃႇႁဝ်းယူႇမိူင်းတႆး တူၺ်းပၼ်မိူင်းထႆးၵေႃႈလႆႈယူႇၶႃႈႁႃႉ၊ လႆႈၶႃႈဢေႃႈ။ ယူႇမိူင်းတႆးၵေႃႈလႆႈ ယူႇမိူင်းၶႄႇၵေႃႈလႆႈ ယူႇမိူင်းၵမ်ႇပေႃးတီးယႃးၵေႃႈလႆႈ ယူႇမိူင်းလၢဝ်း ယူႇမိူင်းဢိၼ်ႇတူဝ်ၼီးသျႃး မလေးသျႃး လႆႈမူတ်း။ ယူႇမိူင်းလႂ်ၵေႃႈ တူၺ်းလႆႈၶႃႈ။ ပေႃးဝႃႈ ၵမ်ႇၽႃႇၼႆႉ မၼ်းမူၼ်း မိူၼ်ၸိူင်ႉမၢၵ်ႇၼင်မူၼ်းၵူၺ်း၊ မၼ်းမူၼ်းတူဝ်လုမ်ႈတူဝ်လုမ်ႈၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈမီးဢိၼ်ႇထႃႇၼႅတ်ႉ ဢၼ်ၵႂၢမ်းမၢၼ်ႈဝႃႈ ဢိၼ်ႇထႃႇၼႅတ်ႉ ဢၼ်ဝႃႈၼၼ်ႉၼႃႇ၊ ပိူၼ်ႈၸႂ်ႉဢိၼ်ႇထႃႇၼႅတ်ႉ လၢတ်ႈတေႃႇၵၼ်။ ႁဝ်းၵေႃႈ လၢတ်ႈတေႃႇသူၸဝ်ႈလႆႈ၊ သူၸဝ်ႈၵေႃႈ လၢတ်ႈတေႃႇႁဝ်းသြႃႇလႆႈၼေႃႈ။ ၶိုတ်းၵၢပ်ႈၶိုတ်းပၢၼ် မိူဝ်ႈလဵဝ်ၼႆႉ ငၢႆႈၼႃႇ၊ ငၢႆႈၵူႈမဵဝ်းၶႃႈ။ ႁဵတ်းသင်ၵေႃႈ ငၢႆႈၵူႈမဵဝ်း၊ ႁဵတ်းသင်ၵေႃႈ ငၢႆႈၵူႈမဵဝ်း၊ ႁဵတ်းသင်ၵေႃႈ ပဵၼ်လႆႈၵူႈမဵဝ်းၶႃႈၼႃႇ။ လီတႄႉတႄႉၶႃႈ။ ၶွပ်ႈၸႂ်ၶႃႈ၊ ၶွပ်ႈၸႂ်၊ ၶွပ်ႈၶုၼ်း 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 တင်းလူင်တင်းလၢႆ။ ႁဝ်းၶႃႈၼႆႉ ၵုသူဝ်ႇလီၼႃႇ၊ ၵိူတ်ႇမႃးၺႃးၵၢပ်ႈပၢၼ် ၶိုတ်းၵၢပ်ႈၶိုတ်းပၢၼ် ၶႂ်ႈလၢတ်ႈတေႃႇလုၵ်ႈလၢၼ် ၼႂ်းမိူင်းၶႄႇ ၼႂ်းမိူင်းတႆး ၼႂ်းမိူင်းမၢၼ်ႈ ၼႂ်းမိူင်းထႆး ၼႂ်းမိူင်းလၢဝ်း လႆႈၵူႈတီႈ။ ဢလူဝ်း ၸူမ်းဢႃႈ ၸူမ်းဢႃႈ။ ၵူၼ်းဢၼ်မီးပိင်ႇၺႃႇ ပိူၼ်ႈႁဵတ်းမႃးပၼ်ႁဝ်း ၽူင်း ႁဝ်းၵေႃႈဢဝ်ငိုၼ်းၵႂႃႇသိုဝ်ႉၽူင်းမႃးလဵၼ်ႈၼႃႇ။ ပေႃးမီးၽူင်း လႆႈလၢတ်ႈတေႃႇၵၼ်လႆႈၵူႈမိူင်းၶႃႈ။ ၶွပ်ႈၶုၼ်း ၶွပ်ႈၶုၼ်းၼႃႇ၊ ၶွပ်ႈၶုၼ်း ၸဝ်ႈၽူႈမီးပိင်ႇၺႃႇသီႇၶဝ် ၸဝ်ႈပိင်ႇၺႃႇယႂ်ႇၶဝ်တင်းသဵင်ႈၼႃႇ။ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၶုၼ်းယႂ်ႇသုင်လႄႈ ၶွပ်ႈၶုၼ်းတႄႉတႄႉဝႃႈဝႃႈ။ ၵွပ်ႈပိူဝ်ႈမီးၶဝ်ၸဝ်ႈႁဵတ်းမႃးလႄႈ ႁဝ်းလႆႈႁၼ်ၵၼ်ၼႃႇ၊ ႁဝ်းလႆႈလၢတ်ႈတေႃႇၵၼ်ၼႃႇ။ ၵူၼ်းမီးပိင်ႇၺႃႇ ပိူၼ်ႈႁဵတ်းမႃးၶၢႆၽူင်း၊ ၽူင်းဢၼ်ဝႃႈၼႆႉ ၵႃႈၶၼ်ယႂ်ႇ။ ႁဝ်းလူဝ်ႇသိုဝ်ႉဢၼ်ၽူင်းဢၼ်ၶႅမ်ႉၶႅမ်ႉ ႁႂ်ႈၸႂ်ႉ တေလႆႈလၢတ်ႈတေႃႇၵၼ်ၵူႈဝၼ်းၵူႈဝၼ်း။ 092 908 9296 ဢၼ်ၼႆႉ ႁႃမႂ်ႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 39၊ 83 24၊ 84 32 ၵိုတ်းတူဝ်ၸဵတ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းဢင်းၵၢၼ်းပီၼႆႉ ၵူၼ်းဝၼ်းဢင်းၵၢၼ်း ဢႃႇယု 39 ပီၼႆႉၼႃႇ ၼႃႈႁိူၼ်းသုၵ်ႉသၵ်ႉ တၢင်းမႆႈၼမ်ၼႃႇ။ ႁႂ်ႈတႆႈတဵၼ်းဢသၢၵ်ႈၸေး လူႇၽြႃးႁေ တႆႈတဵၼ်းၸူဝ်ႈႁေ တဵၼ်းႁေၽေ။ သႃႇထုၶႃႈ သႃႇထု သႃႇထု ပေႃႈသြႃႇဝႃႈ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းသူးႁႂ်ႈတူဝ်ၸႂ်ၵတ်းယဵၼ် သိူဝ်းသႃႇယူႇလီ ပူၼ်ႉၽေးၶဵၼ်ၵူႈလွင်ႈသေၵမ်းၶႃႈ။ သႃႇထုၶႃႈ သႃႇထု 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 သႃႇထုၶႃႈ သႃႇထု။ မႂ်ႇသုင်ၶႃႈ ယူႇဝႆႉတၢင်းလႂ်ၶႃႈ။ ယူႇၼႂ်းမိူင်းထႆး ယူႇၵဵင်းမႆႇၶႃႈဢေႃႈ။ ယူႇၼႂ်းမိူင်းထႆး ယူႇၵဵင်းမႆႇၶႃႈ။ ဝၼ်းတၼင်းလႃႇ ဝၼ်းတၼင်းလႃႇ ဢႃႇယု 87။ ဢလူဝ်း သႃႇထု သႃႇထု။ ဢႃႇယု 87 ၼႃႇ။ ဝၼ်းတၼင်းလႃႇ ဢႃႇယု 87။ ဢလူဝ်း သႃႇထု သႃႇထု။ ဢႃႇယု 87 ၼေႃႈ။ ဝၼ်းတၼင်းလႃႇ ပေႃႈသြႃႇ ဢႃႇယု 87 ၼႃႇ။ 87 ၼေႃႈ။ တၼင်းလႃႇ 15 ဢင်ႇၵႃႇ 8 ပီ 23၊ ပုတ်ႉထႁူး 17 40၊ သၼေႇ 10 ပီ 50၊ ၵျႃႇတေး 19 69။ တၼင်းလႃႇ 15 ဢင်ႇၵႃႇ 8 ပီ၊ ပုတ်ႉထႁူး 17 သၼေႇ 10 ပီ၊ ၵျႃႇတေး 19 ယႃႇႁူး 12 ယႃႇႁူး 12 81 ၼေႃႈ။ သွၵ်ႉၵျႃႇ 21 သွၵ်ႉၵျႃႇ 21 ၵေႃႈမီးသွင် လီယူႇၶႃႈ လီယူႇၶႃႈ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 87 ၼႆႉၼႃႇ ၵွပ်ႈပိူဝ်ႈဝႃႈ ဢသၢၵ်ႈယႂ်ႇယဝ်ႉလႄႈ ပေႃႈသြႃႇတႄႉ ၶႂ်ႈဝႃႈတႄႉ လူဝ်ႇလူႇ လူဝ်ႇတၢၼ်း လူႇသင်ႇၵၢၼ်း လူႇသပိတ်ႈ လူႇမၢၵ်ႇၼပ်ႉ ပဵၼ်လႆႈၵႃႈႁိုဝ်ၵေႃႈ လူႇၵႃႈၼၼ်ႉၼႃႇ၊ ပဵၼ်လႆႈၼမ်ၵေႃႈ လူႇၼမ်၊ ပဵၼ်လႆႈၵႄႇၵေႃႈ လူႇၵႄႇ။ မၼ်းပဵၼ်တႃႇၼပႃႇရမီႇ သူၸဝ်ႈ ၸၢတ်ႈၵွၼ်ႇၵေႃႈ ႁဵတ်းတၢင်းလီဝႆႉ ၸင်ႇၵွႆႈဢသၢၵ်ႈယၢဝ်း၊ ၸၢတ်ႈၼႆႉၵေႃႈ ႁဵတ်းတၢင်းလီဝႆႉၼမ်ၼမ်၊ ၸၢတ်ႈတေမႃးၵေႃႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းႁႃႈပႃး ပေႉဝႃႉပေႉၸုင်ႇ ၼႃႇ။ ပီၼႆႉ ၸၢတ်ႈၼႆႉၵေႃႈ လူႇသင်ႇၵၢၼ်း သပိတ်ႈ မၢၵ်ႇၼပ်ႉဝႆႉထႅင်ႈၼႃႇ။ ပေႃးလႆႈလူႇလႆႈတၢၼ်းတႄႉ မၼ်းတေလီၵူႈၸၢတ်ႈ မျၢတ်ႈၵူႈပၢၼ်။ ၵူၼ်းႁဝ်းၶႃႈၼႆႉ ၵိူတ်ႇမႃး လူဝ်ႇထၢပ်ႈသၢင်ႈပႃႇရမီႇ လူဝ်ႇဝႆႈၽြႃး လူဝ်ႇၼင်ႈသမႃႇထိ လူဝ်ႇၼပ်ႉမၢၵ်ႇ လူဝ်ႇလူႇလူဝ်ႇတၢၼ်း လူဝ်ႇၵျၢင်ႉလူဝ်ႇၵမ် လူဝ်ႇမီးသိၼ်မီးထမ်း။ ဢၼ်ၸၢတ်ႈၼႆႉၵေႃႈ လႆႈၵုသူဝ်ႇလီဢႃႉ ပဵၼ်ၵူၼ်းၼႆႉ ၸၢတ်ႈတေမႃးသမ်ႉ လီလိူဝ်ၼႆႉထႅင်ႈၼႆႉၼႃႇ။ လီယဝ်ႉလီထႅင်ႈ လီယဝ်ႉလီထႅင်ႈ လၵ်းယဝ်ႉလၵ်းထႅင်ႈ ႁူႉယဝ်ႉႁူႉထႅင်ႈ မေႃယဝ်ႉမေႃထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ ႁိူဝ်ႈႁိူင်းယဝ်ႉႁိူဝ်ႈႁိူင်းထႅင်ႈ ၼႆၶႃႈဝႃႈၼေႃႈ။ ပေႃးႁဝ်းၶႃႈႁဵတ်းသၢင်ႈတၢင်းလီ ၵေႃႈတၢင်းလီတေၸွမ်းၸွႆႈ ၸဝ်ႈလီၽီမျၢတ်ႈၶဝ်ႁၼ်ယူႇၶႃႈ။ ႁဵတ်းလီၵေႃႈၽီႁၼ် ႁဵတ်းၸိူင်ႉႁိုဝ်ၵေႃႈ ၽီႁၼ်ၼေႃႈၶႃႈ။ ၶတ်းၸႂ်ႁဵတ်းတၢင်းလီၵၼ်ၼမ်ၼမ်ၶႃႈၼႃႈ။ မႂ်ႇသုင်ၶႃႈ ယူႇဝႆႉတၢင်းလႂ်ၶႃႈ။ ယူႇတၢင်းဝတ်ႉပႃႇပဝ်ႉ ၵျွင်းတႆးၼၼ်ႉၼႃႇ ဝတ်ႉပႃႇပဝ်ႉ ၼႆႉ ပိူၼ်ႈႁွင်ႉဝႃႈ လုင်းသြႃႇဝတ်ႉပႃႇပဝ်ႉ ၵဵင်းမႆႇ မိူင်းထႆး ၼႆဝႃႈ။ ဢႅင်ႇၵႃႇ ဢတႅတ်ႉ သႄႇၼိတ်ႉ လုၵ်ႈဢွၼ်ႇဝႃႈၼေႃႈ သႄႇၼိတ်ႉၼႆႉၼေႃႈ။ လူႇသင်ႇၵၢၼ်းႁေ သပိတ်ႈႁေ မၢၵ်ႇၼပ်ႉႁေၼႃႇ လူႇပၼ်ႁေလႄႈ ပေႃႈမႄႈလူႇပၼ်ႁေလႄႈၼႃႇ။ တႄႉၵေႃႈလဵၵ်ႉ ၵူၼ်းဝၼ်းၽတ်း ဢသၢၵ်ႈ 24 ၼေႃႈ၊ 8 3 24 ဢသၢၵ်ႈမူတ်းဢဝ်ပီၼႆႉ လူႇသမ်ႉတေႃႇသၢၵ်ႈၸေႇႁေၼႃႇ။ ၵူၼ်းဝၼ်းဢင်းၵၢၼ်း ၵူၼ်းဝၼ်းဢင်းၵၢၼ်း ၸူဝ်ႈဢမ်ႇလီ တေလႆႈႁဵတ်းႁိုဝ်ဝႃႈ။ ၵူၼ်းဝၼ်းဢင်းၵၢၼ်းၼႆႉ လူဝ်ႇလူႇသင်ႇၵၢၼ်း လူႇသပိတ်ႈ လူႇမၢၵ်ႇၼပ်ႉၶႃႈ။ ႁဵတ်းၸိူင်ႉၼႆ ယူႇလီၵိၼ်ဝၢၼ်ၼႆႉ ၸူဝ်ႈလီၼႃႇ။ ၵူၼ်းဝၼ်းဢင်းၵၢၼ်း ဢႃႇယု 60 ဢႃႉ၊ ၵူၼ်းဝၼ်းဢင်းၵၢၼ်း ဢႃႇယု 60 ၼႆႉၵေႃႈ ဢသၢၵ်ႈယႂ်ႇယဝ်ႉလႃႈ။ ပေႃႈသႅၼ်ၼႄႉၼမ်းဝႃႈ ႁႂ်ႈလူႇသင်ႇၵၢၼ်း လူႇသပိတ်ႈ လူႇမၢၵ်ႇၼပ်ႉ၊ ပဵၼ်လႆႈၼမ်ၵေႃႈလူႇၼမ် ပဵၼ်လႆႈၵႄႇၵေႃႈလူႇၵႄႇ ၵမ်းပဵၼ်လႆႈၶႃႈၼႃႇ။ ၸူမ်းယဝ်ႉၶႃႈ ၸူမ်းယဝ်ႉၶႃႈ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 81၊ ၵူၼ်းဝၼ်းတၼင်းလႃႇၼႆႉၵေႃႈ ဢသၢၵ်ႈ 81 ၼႆႉၵေႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလႆႈၶျၢမ်းသႃႇ ႁႂ်ႈလူႇသင်ႇၵၢၼ်း လူႇသပိတ်ႈ လူႇမၢၵ်ႇၼပ်ႉၼႃႇ။ ပဵၼ်လႆႈၼမ်ၵေႃႈလူႇၼမ် ပဵၼ်လႆႈၵႄႇၵေႃႈလူႇၵႄႇ ၵမ်ႉၸေႇတၼႃႇ ၵမ်ႉႁႅင်းငိုၼ်းႁဝ်းမီးၼမ် မီးၵႄႇ ႁႅင်းငိုၼ်းၼမ်ၵေႃႈလူႇၼမ် ႁႅင်းငိုၼ်းၵႄႇၵေႃႈလူႇၵႄႇၼႃႇ ၵမ်ႉၸေႇတၼႃႇၵေႃႈ ၵႂႃႇလူႇတီႈၵျွင်းမုၼ်ၸဝ်ႈၼႃႇ သိုဝ်ႉယဝ်ႉၵႂႃႇလူႇတီႈၵျွင်း ယၢတ်ႇၼမ်ႉႁေၼႃႇ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 37၊ 81 8၊ 82 16၊ 83 24၊ 84 32 ၵိုတ်းတူဝ်ႁႃႈ ၵိုတ်းတူဝ်ႁႃႈ ၵိူတ်ႇဝၼ်းပုတ်ႉၼေႃႈ။ ၵိူတ်ႇဝၼ်းပုတ်ႉၵေႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 37 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ လီၵူႈမဵဝ်းၶႃႈ။ 094 406 31859 ႁႃမႂ်ႇၶႃႈ။ 063 539 3418 ႁႃမႂ်ႇၶႃႈ။ ၽူင်းၼမ်ႇပၢတ်ႉ ၵွင်းတြႃး မႃးၵွင်းပူးၶႃႈမႄႈ။ ၸၢႆးၽေး ၸၢႆးၽေး ဢမ်ႇလီၶႃႈ မၢႆၽူင်းဢမ်ႇလီၶႃႈ။ တူၺ်းပၼ်မၢႆၽူင်းဢိတ်းၼိုင်ႈၶႃႈ။ 094 920 4618 ဢမ်ႇလီၶႃႈ ႁႃမႂ်ႇၶႃႈ။ 086 922 086 922 4669 ဢၼ်ၼႆႉလီဢႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ ငိုၼ်းသႂ် 096 964 62664 ဢၼ်ၼႆႉၵေႃႈ လီၵူႈမဵဝ်းၶႃႈၼႃႇ။ ပေႃးၸႂ်ႉ 66 သွင်တူဝ်ၸပ်းၵၼ်ၼႆႉၼႃႇ ပေႃးၸႂ်ႉ 66 ၼႆႉ တူဝ်ၵျေႃႇၸႂ်ၵျေႃႇ ၵိၼ်ၶဝ်ႈၵေႃႈဝၢၼ် ၵိၼ်ၽၵ်းၵေႃႈဝၢၼ် တၢင်းၵိၼ်ဢၼ်လႂ်ဝၢၼ် ႁႃၵိၼ် တၢင်းၵိၼ်ဢၼ်လႂ်ဝၢၼ် ႁဵတ်းၵိၼ်ၼႃႇ။ ဢေႃႈ လႄႈ ၵူၼ်းၸႂ်ႉ 66 ၼႆႉ တူဝ်ၵျေႃႇၸႂ်ၵျေႃႇ မေႃဢုပ်ႇမေႃပႅၵ်ႇ မေႃယုမ်ႉမေႃၶူဝ် ၸႂ်ၵျေႃႇၸႂ်သိူဝ်းၼႃႇ။ 6 သွင်တူဝ်ၼႆႉ ပွင်ႇၸပ်းၵၼ်ၼႃႇ။ ယဝ်ႉၵေႃႈ ႁဵတ်းတၢင်းၵိၼ်ၵေႃႈ လိူၵ်ႈႁဵတ်းၵိၼ်ဢၼ်ဝၢၼ်ၼႃႇ။ ၶႂ်ႈၵိၼ်သင်ၵေႃႈ လႆႈၵိၼ်ၼႆ။ ၶႂ်ႈၵိၼ်ဢၼ်ဝၢၼ်ဝၢၼ်ၼၼ်ႉ မဵဝ်းလႂ် မဵဝ်းလႂ် တီႈၵျိူၵ်ႈၵိၼ်ၼႆႉ လႆႈၵိၼ်တိၵ်းတိၵ်းဢႃႈ။ ပေႃးဝႃႈၶတ်းၸႂ်ၼႃႇ ၵူၼ်းႁဝ်းၼႆႉ မၼ်းၶတ်းၸႂ်ၼႃႇ မၼ်းၶတ်းၸႂ်ႁေ ၸင်ႇၵွႆႈပဵၼ်မႃးၵူၺ်း။ ၼင်ႈယူႇလၢႆလၢႆၵေႃႈ ဢမ်ႇပဵၼ်မႃးလႆႈလူး။ မၼ်းလူဝ်ႇၶတ်းၸႂ် ပေႃးၶတ်းၸႂ်လႆႈပဵၼ်တႄႉတႄႉ။ 096 653 66639 ဢၼ်ၼၼ်ႉလီဢေႃႈ။ ขอขอบคุณครับ ขอบคุณค่ะ ขอบคุณครับ 095 039 9237 ႁႃမႂ်ႇၶႃႈ။ ၶႃႈပဵၼ်ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 54 ပီ 54 ပီ ဝၼ်းသွၵ်ႉၵျႃႇ သိတ်ႉငႃးလီ လေးသႄႇ သိတ်ႉၶႅဝ်ႈလီ လေးသႄႇ သိတ်ႉ လေးသႄႇၵူဝ်း ငႃးသႄႇ ၵိုတ်းတူဝ်ႁူၵ်းၼေႃႈ ၵိုတ်းတူဝ်ႁူၵ်း ၵူၼ်းဝၼ်းသွၵ်ႉၵျႃႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼႃႇ။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 54 ပီ ပီၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉၵၢင်ၶိုၼ်း ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ် ဢဝ်ၵႂႃႇပႅတ်ႈလွင်ႈၼမ်ႉ ႁႂ်ႈတေလႆႈပူၼ်ႉတၢင်းမႆႈ။ ပီၼႆႉ တၢင်းမႆႈၼမ် ၽေးၼမ် ၼႃႇ ယေႃးၵႃႇ တၢင်းပဵၼ် တၢင်းသုၵ်ႉၸႂ် တၢင်း လွင်ႈပၼ်ႁႃၼမ်ၼႃႇၶႃႈ။ ႁဵတ်းမိူၼ်ၸိူင်ႉလုင်းသြႃႇဝႃႈႁႂ်ႈၼႃႇ။ သႃႇထု သႃႇထုၶႃႈ ပေႃႈသြႃႇ သႃႇထု သႃႇထု သႃႇထုၶႃႈ။ ขอขอบคุณ รักษาสุขภาพ แข็งแรงค่ะ คนรัก คนเมตตา ค่ะ ขออยู่เย็นเป็นสุขค่ะ สุขภาพ สุขกายสุขใจ สบายใจค่ะ ขอมีกินมีใช้ ไม่เจ็บไม่จนค่ะ ขอการงานการเงิน ไหลมาเทมา สาธุ สาธุ สาธุค่ะ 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 099 3099 649 ၼႃႇ ၼႃႇ။ ၸႂ်ႈလႅဝ်ႉၶႃႈ ၼႃႇ ၸႂ်ႈလႅဝ်ႉ။ ဢသၢၵ်ႈ 37 ဝၼ်းတၼင်းလႃႇ 8 3 24၊ 8 4 32 ၵိုတ်းတူဝ်ႁႃႈၼေႃႈ၊ ၵိုတ်းတူဝ်ႁႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 37 ပီၼႆႉ လၢပ်ႈၵေႃႈလီယူႇၼႃႇ၊ လၢပ်ႈၵေႃႈလီယူႇ၊ ၸိုဝ်ႈသဵင်ၵေႃႈလီ၊ တႆးၵေႃႉၵေႃႈလီၼႃႇ၊ ၵဵဝ်ႇၵေႃႈလီတၼ်းတၼ်းၼႃႇ၊ လီတႄႉ လီၶိုင်ႈၼၼ်ႉၵေႃႈ လီတၼ်းတၼ်းၼႆႉၼႃႇ၊ လီၼိုင်ႈၶိုင်ႈ၊ တင်းလီတင်းႁၢႆႉ ၶဝ်ႈၶိုင်ႈၵၼ်ၼၼ်ႉၵေႃႈၼေႃႈ။ ၸိူင်ႉၼၼ်ၶႃႈ။ 09663656262 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 0823036234 ႁႃမႂ်ႇၶႃႈ။ 0822166136 ႁႃမႂ်ႇၶႃႈ။ ၵၼ်ႇတေႃးပႃႇသြႃႇ ၸၼေႇတႃႇ 47 သႃႇထု သႃႇထု။ ဢသၢၵ်ႈ 47 ၵူၼ်းဝၼ်းၸၼေႇၼေႃႈ၊ ၸၼေႇၼႆႉ သိတ်ႉ ငႃး 40၊ သိတ်ႉ ၶႅဝ် 40၊ သိတ်ႉ သိတ်ႉ ငႃး 40 ၵိုတ်းတူဝ်ၸဵတ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ ၽိတ်းၵၼ်တင်းပီၼႃႇ၊ ၽိတ်းၵၼ် လႃႇၵၼ် ပွင်ႉၵၼ် ထႃႉၵၼ် ၼႄးၵၼ် လူဝ်ႇလူဝ်ႇ တွမ်သူပ်းတွမ်ပၢၵ်ႇ ဢၼ်ဝႃႈၼၼ်ႉၼႃႇ တင်းပီဢႃႈၼႃႇ။ သိုဝ်ႉလိၵ်ႈပိတၵၢတ်ႈသၢမ်ၵွင် မိူဝ်းလူႇၵျွင်းႁႂ်ႈၼႃႇ တေလႆႈပူၼ်ႉတၢင်းမႆႈ။ 0929895290 ႁႃမႂ်ႇၶႃႈ။ 0924359759။ ၸႂ်ႈလႄႈၶႃႈ။ ဢသၢၵ်ႈ 38 ၵူၼ်းဝၼ်းတၼင်းလႃႇ၊ ၵူၼ်းဝၼ်းတၼင်းလႃႇ သိတ်ႉ လေး လီ 31 ၵိုတ်းတူဝ်ႁူၵ်းၼေႃႈ၊ 6 7 8 ၵိုတ်းတူဝ်ႁူၵ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 38 ပီၼႆႉ ႁဵတ်းၶဝ်ႈယႃႇၵူႉလူႇ တဵၵ်းၶမ်းၽြႃး ပွႆႇပႃယဵၼ် ဢသၢၵ်ႈၸေႇၼႃႇ။ ပီၼႆႉ တေတိူဝ်ႉထီႇ ပီၼႆႉ တေပွၵ်ႈထီႇၼႃႇ၊ တေပွၵ်ႈထီႇ တေတိူဝ်ႉထီႇၼႃႇ ပီၼႆႉ။ ၶႃႈပဵၼ်ၵူၼ်းဝၼ်းတၼင်းၼူၺ်ႇ လိူၼ် 3 လႆႈ 21 ၶႃႈ။ 8 3 20၊ 8 1 8၊ 8 2 16၊ 16 ၵေႃႈ ၵိုတ်းသီႇ မီးႁႃႈ၊ မီးႁႃႈ။ ၼိုင်ႈ သွင် သၢမ် သီႇ ႁႃႈ။ ႁိူဝ်ႉ ၵူၼ်းဝၼ်းတၼင်းၼူၺ်ႇ ဢသၢၵ်ႈ 21 ၼႆႉ ပီၼႆႉ တႆႈတဵၼ်းဢသၢၵ်ႈၸေႇႁေ တႆႈတဵၼ်းၸူဝ်ႇႁေ တႆႈတဵၼ်းႁႄႉၽေးႁေၼႃႇ ၸူဝ်ႇဢမ်ႇလီ။ ၵူၼ်းဝၼ်းၽတ်း ဢသၢၵ်ႈ 45 ၵိုတ်းတူဝ်ႁႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၽတ်း ဢသၢၵ်ႈ 45 ပီၼႆႉ ၸူဝ်ႇၵေႃႈလီ လၢပ်ႈၵေႃႈလီၼႃႇ။ သႃႇထု သႃႇထုၶႃႈ။ ယိၼ်းၸူမ်းၶႃႈ ပေႃႈသြႃႇႁဝ်း ႁႂ်ႈဢသၢၵ်ႈယိုၼ်းယၢဝ်းသေၵမ်းၶႃႈ။ သႃႇထု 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 သႃႇထု။ ႁႂ်ႈယူႇလီၵိၼ်ဝၢၼ် ပၢႆးယူႇလီၵႅၼ်ႇၶႅင်ၼႃႇ မီးႁႅင်းတူဝ်ႁႅင်းၸႂ် ဢႃႇယုယိုၼ်းယၢဝ်းၶႃႈ။ သႃႇထု သႃႇထု သႃႇထု။ ၵွင်းတႄႉ ၼမ်ႇပၢတ်ႈ ပျေႃးပေႇပႃႇဢူင်း။ ၵွင်းတႄႉ ၼမ်ႇပၢတ်ႈ။ 15243678 465696 98897887 58853663 4664 5665 9669 9119 456 456 789 289 6395 4289 168 159 ၸိူဝ်းၼႆႉၶႃႈဢေႃႈ။ သူၸဝ်ႈၶႂ်ႈလႆႈဢၼ်လီၵေႃႈ ပျေႃႇပျႃႉပႃႇဢူင်း ပျေႃႇပျႃႉပီႇပႃႇပီႇ သႃႇထု သႃႇထု။ ဝၼ်းသုၵ်း 32 သိတ်ႉ လႄႇလီႇ တွင်ႇသႅၼ်ႇၼိတ်ႉ။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 32 တႆႈတဵၼ်းၸူႇ တႆႈတဵၼ်းႁႄႉၽေး လူႇသွမ်းတေႃႇသၢၵ်ႈၸေႇ 09648560808 ႁႃမႂ်ႇၶႃႈ။ ဝၼ်းတၼင်းလႃႇ ဢတႅတ်ႉ ပလွၵ်ႉတူင်ႇ ႁႃႉ ၼႃႇမႃးလႄႈပူႇ ၶမျႃး 099 099 309 649 ၼေႃႈ။ ၸႂ်ႉၵေႃႈၸႂ်ႉလႆႈၼႃႇ၊ ၶႂ်ႈၸႂ်ႉၵေႃႈၸႂ်ႉလႆႈ၊ ၸႂ်ႉၸၢမ်းတူၺ်းလႄႈၼႃႇ။ ယႃႇပေၸႂ်ႉၶၢဝ်းယၢဝ်းဢိူဝ်ႈ၊ ၸႂ်ႉႁႂ်ႈ 6 လိူၼ်ၼႆႉ ပႅတ်ႈလႆႈယူႇ။ ၵူၼ်းဝၼ်းသဝ် ဢသၢၵ်ႈ 34 သိတ်ႉ လႄႇလီႇ တွင်ႇသႅၼ်ႇၼိတ်ႉ ၵိုတ်း 2 12 ပီၼႆႉ ၵဵဝ်ႇၵိင်းၼႃႇ၊ လီၶိုင်ႈႁၢႆႉၶိုင်ႈ တင်းလီတင်းႁၢႆႉၶိုင်ႈၵၼ်ၼႃႇ။ 08324517 517 42 ၼႃႇ။ ၸႂ်ႈလႄႈၶႃႈ။ 0929837942 ႁႃမႂ်ႇၶႃႈ။ သႃႇထုၶႃႈ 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 ပေႃႈၸႃႉ သႃႇထု သႃႇထု။ ၵူၼ်းဝၼ်းသုၵ်း 42 ၵူၼ်းဝၼ်းသုၵ်း 42 ပီၼႆႉ ၵျူဝ်ႇၵေႃႈလီ ၵျူဝ်ႇလီ လၢပ်ႈလီၶႃႈ။ 0993804686 ႁႃမႂ်ႇၶႃႈ။ 0944826572 ႁႃမႂ်ႇၶႃႈ။ မိူဝ်ႈၵႆႈ ဢၼ်တီႈဝႃႈ ၶႂ်ႈႁူႉဝႃႈ ဢၼ်လီ ဢၼ်ဝႃႈၼၼ်ႉ ပဵၼ်ၵႂၢမ်းထၢမ်တီႈၽိတ်းၼႃႇ၊ ပဵၼ်ၵႂၢမ်းထၢမ်တီႈၽိတ်း။ ပေႃးဝႃႈ ဢၼ်လီ မီးပဵၼ်လၢၼ်ႉလၢၼ်ႉဢႃႈ၊ ဢၼ်လီ မီးပဵၼ်လၢၼ်ႉလၢၼ်ႉတူဝ်ဢႃႈ၊ မီးပဵၼ်လၢႆသႅၼ်တူဝ် လၢႆမိုၼ်ႇတူဝ် လၢႆၽၼ်းတူဝ် လၢႆႁဵင်တူဝ် လၢႆလၢၼ်ႉတူဝ်။ လူဝ်ႇလႆႈထၢမ်ဝႃႈ ဢၼ်ဢမ်ႇၸႂ်ႉလႆႈၼႆႉ မီးလၢႆၵူႈၼႆၶႃႈ။ ဢၼ်ဢမ်ႇၸႂ်ႉလႆႈၼႆႉ မီးလၢႆၵူႈ၊ ဢၼ်တီႈပိူၼ်ႈလီၸႂ်ႉၼႆႉ မီးလၢႆၵူႈၼႆ လူဝ်ႇထၢမ်ၸိူင်ႉၼႆ။ ဢၼ်ၼႆႉ ဢၼ်တီႈပိူၼ်ႈဢမ်ႇၸႂ်ႉလႆႈၼႃႇ၊ ဢၼ်တီႈၸႂ်ႉဢမ်ႇလႆႈၼႆႉ ဢၼ်တီႈပိူၼ်ႈဢမ်ႇပၼ်ၸႂ်ႉၼႆႉ ပိူၼ်ႈဝႃႈ ယႃႇပေၸႂ်ႉလႃးလႃးၼႆႉ မီးယူႇႁူၵ်းၵူႈၵၼ်ၼၼ်ႉၼႃႇ။ ၼႃႇ မီးႁူၵ်းၵူႈၵူၺ်း။ ဢၼ်လႂ်လႃႇ တီႈပိူၼ်ႈဢမ်ႇပၼ်ၸႂ်ႉၼႆႉ 12 ၼႃႇ၊ 12 13 18 ၼႃႇ၊ 27 37 67 ၼႃႇ၊ မီးႁူၵ်းၵူႈၼႆႉ ပိူၼ်ႈဢမ်ႇပၼ်ၸႂ်ႉ။ ပိူၼ်ႈဝႃႈ ယႃႇပေၸႂ်ႉ၊ ပေႃးၸႂ်ႉၼႆ တေတုၵ်ႉၶ တေၺႃးၽေး ၼမ် ႁဵတ်းၵၢၼ် 10 ပီၵေႃႈ ဢမ်ႇပဵၼ်သထေးလႆႈ ဢၼ်ဝႃႈၼၼ်ႉၼႃႇ။ မီးႁူၵ်းၵူႈဝႆႉၼႃႇ။ ယဝ်ႉၵေႃႈ ပေႃးၵႂႃႇသိုဝ်ႉႁႂ်ႈသုၼ်မၼ်းမီးတူဝ်လဵဝ်ၼႃႇ၊ ပေႃးၵႂႃႇသိုဝ်ႉႁႂ်ႈသုၼ်မၼ်းမီးတူဝ်လဵဝ် ၵမ်းၼႆႉ တေလၢတ်ႈၼႄ ၽၢႆႇမၢၼ်ႈဢိတ်းၵၼ်ၼေႃႈ။ ဖုန်းနံပါတ် အသစ်ဝယ်မယ်ဆိုရင် သုညတစ်လုံးပဲ ယူပါ။ မသုံးသင့်တဲ့ဂဏန်း။ သွင်ႇတိၼ်ႉတီႈၵၼၢၼ်ႇ တိတ်းၼိတ်ႉ တိတ်းတူင်ႇ တိတ်းသိတ်ႉ ၼိတ်ႉၶုၼ် တူင်ႇၶုၼ်ၼိတ်ႉ ၶျွၵ်ႉၶုၼ်ၼိတ်ႉ ဢီႇၵၼၢၼ်ႇတီႈ မႃးတူင်ႇတိၼ်ႉပႃး ဢၼ်ႇတရၢႆႇမျႃးတီႈ ၼႃႇ။ ပေႃးဝႃႈ ၶႃႈ သလႃႇၶႃႈၵေႃႈ ယူႇႁူင်းႁဵၼ်းမၢၼ်ႈမႃးၵေႃႈ တေဝႃႈ ၶႃႈမႃးယူႇမိူင်းထႆး တင်ႈတႄႇဢသၢၵ်ႈၶႃႈလႆႈ 19 ပေႃးမိူဝ်ႈလဵဝ်ၼႆႉ ပေႃးမီးဢသၢၵ်ႈ 60 ဢႃႇ ၵႂၢမ်းမၢၼ်ႈၵေႃႈ ထွမ်ႇလႆႈယူႇ ႁေႃးလႆႈယူႇ လိၵ်ႈမၢၼ်ႈၵေႃႈ ပေႃးလၢတ်ႈၼႆႉ မၼ်းတေလေႃးထူၼ်ႈဢဝ်ႁဝ်းၶိုင်ႈဢဝ်ဢႃႉၼေႃႈ၊ လေႃးထူၼ်ႈဢဝ် လေႃးၼမ်ႉၽိတ်ႉၽူးၶိုင်ႈဢဝ်ဢႃႉ။ ဢၼ်မေႃလၢတ်ႈဢႃႉ လၢတ်ႈၵႂၢမ်းမၢၼ်ႈဢွၵ်ႇဢႃႉ၊ ဢၼ်ပေႃးပိူၼ်ႈလၢတ်ႈတႄႉ ႁဝ်းမေႃထွမ်ႇ၊ ပေႃးပိူၼ်ႈတႅမ်ႈၵေႃႈ ႁဝ်းမေႃႁေႃး။ ၸႂ်ႈႁဝ်းလၢတ်ႈၼႆႉ မၼ်း လိၼ်ႉမၼ်းၵႂႃႇတၢင်းၼၼ်ႉဢႃႉၼေႃႈ။ မၼ်းယူႇမိူင်းၼႆႉ ပိူၼ်ႈလၢတ်ႈတႄႉၵႂၢမ်းတႆး လၢတ်ႈတႄႉၵႂၢမ်းထႆးၼႃႇ။ တႆးၼမ်ၼႃႇ မိူင်းၼႆႉ လၢတ်ႈၵႂၢမ်းတႆးတင်းဝၼ်းတင်းဝၼ်းဢႃႉ တႆးၼမ်ၼႃႇ။ ပီႈၼွင်ႉတႆးၼမ်ၼႃႇ။ လႆႈမႃးပိုင်ႈႁူမ်ႈပိုင်ႈၽူၺ်း ပိုင်ႈပႃႇရမီႇမိူင်းထႆး ပီယၢဝ်းၶၢဝ်းႁိုင်ၼေႃႈ။ ပဵၼ်ၸိူင်ႉၼၼ်ၶႃႈ။ မၼ်းပဵၼ်ထမ်ႇမၸၢတ်ႈၶႃႈယူဝ်ႉ။ မၼ်းတေ ဢၼ်ၵႂၢမ်းဢၼ်ယၢမ်ႈလၢတ်ႈၵေႃႈ မၼ်းႁိုင်ႁိုင်မႃး ပေႃးဢမ်ႇလႆႈလၢတ်ႈၼႆ မၼ်းလၢတ်ႈဢမ်ႇဢွၵ်ႇၶႃႈၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 30 ၼႆႉၼေႃႈ၊ 8 3 24 မီးႁူၵ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၸၼ်ပီၼႆႉ ႁဵတ်းၶဝ်ႈယႃႇၵူႉလူႇ ပွႆႇပႃယဵၼ်ႇဢသၢၵ်ႈၸေႈ၊ တဵၵ်းၶမ်းၽြႃးဢသၢၵ်ႈၸေႈ၊ ယဝ်ႉၵေႃႈ တႆႈတဵၼ်း တႆႈတဵၼ်း ၸူႇတဵၼ်းႁႄႉၽေးၼႃႇ။ ၵျႃႇသပတေး တမီး တူင်ႇတူင်ႇၼိတ်ႉပႃႇသိၼ်ႉ တမီးလႄႈ သႅၼ်းပႃႇသိၼ်ႉ။ ၵျႃႇသပတေး ဢသၢၵ်ႈ 33 ပီၼႆႉ ၸူႇလီဢိူဝ်ႈ။ ၸူႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီၶႃႈ။ လီၵူႈမဵဝ်းၶႃႈၼႃႈ။ ၶွပ်ႈၶုၼ်ၶႃႈ။ မႂ်ႇသုင်ၶႃႈ ပေႃႈသြႃႇၶူးမိူင်းလီ မႂ်ႇသုင်ၶႃႈ။ 0988633424 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ဝၼ်းၵျႃႇသပတေး ဢႃႇယု 22 095 ၼေႃႈ 095 0232180 ႁႃမႂ်ႇၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 15 ၼေႃႈ ၵျႃႇတေး 19။ ၵူၼ်းလူႇဝၼ်းၽတ်း လူဝ်ႇလႆႈလူႇ မွၵ်ႇမူဝ် 19 လူင်ၼႃႇလုၵ်ႈ။ ဢဝ်မွၵ်ႇမူဝ်ၼႆႉ 19 လူင် ဢဝ်ၸေႈႁဵတ်းဢဝ်ၵေႃႈလႆႈဢႃႉ၊ လူႇတီႈၽြႃးပဵၼ်ၸဝ်ႈဝႆႉၼႃႇ၊ သႂ်ႇၼႂ်းမွၵ်ႇမၼ်းၼမ်ႉႁေ ယဝ်ႉၵေႃႈ ဢဝ်ၵႂႃႇလူႇတီႈၵွင်းမူး၊ ဢဝ်မွၵ်ႇမူဝ် 19 လူင်ၼႆႉ သႂ်ႇၼႂ်းမိုဝ်းႁေၵေႃႈ ၵႂႃႇလဵပ်ႈၵွင်းမူးၼႆႉ သၢမ်ႁွပ်ႈ။ မိူဝ်ႈႁဝ်းလဵပ်ႈၵွင်းမူးၼႆႉၼႃႇ မိူဝ်ႈႁဝ်းပႆလဵပ်ႈၵွင်းမူးၼၼ်ႉ ႁႂ်ႈလွတ်ႈဝႃႈ ဢိတိပိ သေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼင်ႇ ပုတ်ႉထေႃး ၽၵဝႃႇတိ သၵ်ႉၶျႃႇတေႃး ၽၵဝႃႇ ထထမ်ႇမေႃး ၸၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႇႁိပသ်သိၵေႃး ဢေႃးပၼယိၵေႃး ပၼ်ႇၸတင်ႇ ဝေႇတိတပ္ပေႃး ဝိၺ်ႇၺူႇႁိတိ။ သုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ဢုၸုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ၺႃႇယပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး သႃႇမိၸိပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ယတိဒမ်ႇ ၸတ်ႉတႃႇရိ ပုရိသႃႇယုၵႃႇၼိ ဢဋ္ဌပုရိသပုၵ်ႉၵလႃႇ ဢေႇသ ၽၵဝတေႃး သႃႇဝၵသင်ႇၶေႃး ဢႃႇႁုၼေႇယေႃး ပႃႇႁုၼေႇယေႃး တၵ်ႉၶိၼႃႇယေႃး ဢၺ်ႇၸလိၵရၼီႇယေႃး ဢၼုတ်ႉတရင်ႇ ပုၺ်ႇၺၶေႇတင်ႇ လေႃးၵသ်သတိ။ သႃႇထု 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 ၼႆႉ လဵပ်ႈသၢမ်ႁွပ်ႈၼႃႇ။ ဢဝ်မွၵ်ႇမူဝ် 19 လူင်ၼႆႉ သႂ်ႇၼႂ်းမိုဝ်းႁေၵေႃႈ လဵပ်ႈၵွင်းမူးသၢမ်ႁွပ်ႈ။ ပေႃးတဵမ်သၢမ်ႁွပ်ႈယဝ်ႉၼႆ ဢဝ်သႂ်ႇမွၵ်ႇမူဝ်ၼမ်ႉၶႅမ်ႉၶႅမ်ႉ ႁႂ်ႈတမ်းဝႆႉတီႈၵွင်းမူးၼႃႇ။ ၵူၼ်းလူႇဝၼ်းၵျႃႇတေးၼႆႉ ဢမ်ႇဝႃႈလုၵ်ႈဢွၼ်ႇ ဢမ်ႇဝႃႈၵူၼ်းလူင်ၼႃႇ ၽီပဵၼ်ၵွင်းမူး ၽီပဵၼ်ၵွင်းမူး ၵူၼ်းဝၼ်းၵျႃႇတေးၼႆႉ။ ဢၼ်ၵႂၢမ်းတႆးပိူၼ်ႈဝႃႈ မၢၼ်ႈပေႉမၢၼ်ႈတေႇၵွင်းမူး တႆးတႄႉ တႆးပေႉတႆးတင်ႈၽိူၼ်ၶူးၼႆႉ ဢမ်ႇၸႂ်ႈ။ မၢၼ်ႈပေႉမၢၼ်ႈတေႇၵွင်းမူး တႆးပေႉတႆးတင်ႈၽိူၼ်ၶူး။ တႆးၼႆႉ ပေႃးၵႂႃႇယူႇၵႃႈလႂ်ၼႆ တင်ႈၽိူၼ်ၶူးတႄႉတႄႉၼႃႇ၊ မၼ်းပဵၼ်ထုင်ႉၸၢမ်ႇတႆး။ ၵမ်းၼႆႉ မၢၼ်ႈၼႆႉ ပေႃးယူႇၵႃႈလႂ် ႁဵတ်းၵွင်းမူးတႄႉတႄႉ မၼ်းပဵၼ်ထုင်ႉၸၢမ်ႇမၢၼ်ႈ။ မၢၼ်ႈၼႆႉ ပိူၼ်ႈႁွင်ႉဝႃႈ ပမႃႇ မျၢၼ်ႇမႃႇ ပမႃႇ မၼ်းပဵၼ်ဝၼ်းၵျႃႇတေး။ ၵျႃႇတေးၼႆႉ ၽီၶဝ်ပဵၼ်ၵွင်းမူးၶႃႈ။ ပေႃးၵွင်းမူးမီးၵႃႈလႂ်ၵေႃႈ ပွင်ႇဝႃႈ မၢၼ်ႈၼႆႉ ထိုင်ၵၼ်ၼၼ်ႉၼႃႇ။ ယဝ်ႉၵေႃႈ မၼ်းပဵၼ်ၶိူင်ႈမၢႆသႃႇသၼႃႇပုတ်ႉထၸဝ်ႈၵေႃႈၸႂ်ႈ၊ ၵူၺ်းၵႃႈ ပဵၼ်ၼၢမ်ႇဝၼ်းၵျႃႇတေးၼႃႇ။ မၢၼ်ႈၼႆႉ ၶဝ်ၵျိူၵ်ႈဝၼ်းၵျႃႇတေးၼႃႇ၊ ၶဝ်ထိုဝ်ဝႃႈ တူဝ်ၶဝ်ၼႆႉ ပဵၼ်ဝၼ်းၵျႃႇတေး။ ၶဝ်တႅမ်ႈတီႈၶွင်လွင်း တီႈမိူင်းမၢၼ်ႈၼႆႉၼႃႇ၊ တီႈၶွင်လွင်းလူင်ၼႆႉ ၶဝ်တႅမ်ႈ ငႃးတူင်းလူင်းဝႃႈ ငႃးၵူဝ်းလူင်းဝႃႈ တႅမ်ႈတူဝ် 555 555 ၼႆလၢႆလၢႆဢႃႈ။ ပေႃးၵႂႃႇဝႆႈၽြႃးမိူင်းမၢၼ်ႈၼႆႉ ႁၼ်ၵႃႈ ၵႂႃႇတူၺ်းၶွင်လွင်းမၢၼ်ႈၼႃႇ ပိူၼ်ႈတႅမ်ႈတူဝ်ႁႃႈလၢႆလၢႆ။ မၢၼ်ႈၼႆႉ ပဵၼ်ၵျႃႇသပတေးၼႃႇ၊ မၢၼ်ႈၼႆႉ ၵျႃႇသပတေး။ တႆးၼႆႉ သမ်ႉပဵၼ်ၸၼေႇၼၼ်ႉၼႃႇၼေႃႈ။ တႆးၼႆႉ ပဵၼ်ၸၼေႇ တထၼ၊ တထၼၼႆႉ ပဵၼ်ၸၼေႇၼေႃႈ။ ၸၼေႇၼႆႉ ၼၢမ်ႇတႆးၼႆႉ တႄႉပဵၼ်ၼၢမ်ႇၼၵႃး၊ ၼၢမ်ႇၼၵႃး ၼၢမ်ႇၼၵႃးၼႆႉ ပဵၼ်ၼၢမ်ႇတႆး။ ပိူၼ်ႈႁဵတ်းဝႆႉၸွမ်းၵျွင်း ႁဵတ်းဝႆႉၸွမ်းၵွင်းမူးၸိူဝ်းၼၼ်ႉ ပဵၼ်ၼၢမ်ႇတႆး ၼၵႃးၼႆႉၼႃႇ၊ ၼၢမ်ႇတႆးၵမ်းလဵဝ်ၼႃႇ။ ဢၼ်ပိူၼ်ႈဢဝ်သိူဝ်မႃးၼပ်ႉထိုဝ်ၼၼ်ႉ ပေႃးဝႃႈ သိူဝ်ၼႆႉ မၼ်းပေႉ မိတ်ႉသႃႇတိတ်ႉထိၼႆဝႃႈ သိူဝ်ၼႆႉ၊ သိူဝ်ၼႆႉ ပေႉမိတ်ႉသႃႇတိတ်ႉထိ၊ မၼ်းပေႉၽီတုပ်ႉၽီတပ်း၊ မၼ်းပေႉပိူၼ်ႈၼိၵ်ႈၼၢမ်ႇ၊ မၼ်းပေႉပိူၼ်ႈႁဵတ်းၸိူဝ်းၼႆႉ၊ မၼ်းပဵၼ်ၽီဢႃႈ သိူဝ်ၼႆႉၼႃႇ၊ ပဵၼ်ၽီၸဝ်ႈဝၢၼ်ႈၸဝ်ႈမိူင်းၼႆဝႃႈ။ ယဝ်ႉၵေႃႈ ပေႃးၼပ်ႉဢဝ်တီႈဝၼ်းၸၼေႇၵႂႃႇၼႆႉ ပိူၼ်ႈဝႃႈ ဢတ်ႉတၽိင်ႇၼမ်ႇသုၶမ်ႇၼႆႉ မၼ်းမႃးထွၵ်ႈတႆးႁဝ်းၼႆဝႃႈ။ ၸင်ႇဝႃႈ ဢဝ်သိူဝ်မႃးသႂ်ႇႁဵတ်းၼၢမ်ႇတႆးၼႃႇ။ သိူဝ်ၼႆႉ ပဵၼ်ဢၼ်ထွၵ်ႈၵူၺ်း၊ ပဵၼ်သုၶမ်ႇၼၼ်ႉၼႃႇ။ ဢတ်ႉတၽိင်ႇၼမ်ႇသုၶမ်ႇ၊ ဢတ်ႉတၼႆႉ ပွင်ႇဝႃႈ တူဝ်ႁဝ်းၼႆႉၼႃႇ၊ ဢတ်ႉတၼႆႉ တူဝ်ႁဝ်းၼႃႇ။ ၸၼေႇ တၼင်းၼူၺ်ႇ တၼင်းလႃႇၼႆႉ ဢတ်ႉတၽိင်ႇၼမ်ႇသုၶမ်ႇ၊ ဢတ်ႉတၽိင်ႇၼမ်ႇသုၶမ်ႇ မႁႃႇထၼမ်ႇ ဢုပတမ်ႇ မႃႇရၼမ်ႇ ၸေႇယမ်ႇ မၼ်းမီး 7 ဝၼ်းၼႃႇ။ လူဝ်ႇလႆႈႁူႉဝႆႉဝႃႈ တႆးႁဝ်းၼႆႉ ပဵၼ်ဝၼ်းၼၢမ်ႇသင်ဢႃႇၼႆႉ ၼၢမ်ႇၼၵႃး တႆးႁဝ်း ၼၵႃး ဢမ်ႇၸႂ်ႈတၼင်းလႃႇ ဢမ်ႇၸႂ်ႈသိူဝ်လႃးလႃး။ သိူဝ်ၼႆႉ မၼ်းပဵၼ်ဢၼ်မီးၽုင်းတၼ်းၶူဝ်း မၼ်းႁတ်းႁၢၼ် မၼ်းပဵၼ်ၸဝ်ႈဝၢၼ်ႈၸဝ်ႈမိူင်း မၼ်းပဵၼ်ၽီၼႃႇ မၼ်းပဵၼ်ၽီ ပဵၼ်ၽီ ၽီထိူၼ်ႇ ၽီၶိူဝ်း ၽီႁူၺ်ႈ ၽီလွႆ ၽီၼႂ်းၵုၼ်ၸမ်ႇပူႇတိပႃႇၼႆႉ မၼ်းပဵၼ်ထီႉသွင်ဢႃႈ။ ၼိုင်ႈၼႆႉပဵၼ်သၢင်ႇသီႈ သွင်ၼႆႉပဵၼ်သိူဝ်ၵမ်းလဵဝ်။ ဢၼ်ပႂ်ႉလွႆ ပႂ်ႉထိူၼ်ႇ ပႂ်ႉႁိမဝုၼ်ႇတႃႇၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ သိူဝ်ၼႆႉမီးဢမ်းၼၢတ်ႈၼႃႇ။ ၸင်ႇဝႃႈ ဢမ်ႇၸႂ်ႈဝႃႈတႆးၵူၺ်းထိုဝ်သိူဝ်ၼႃႇ၊ ၵူၼ်းၼႂ်းၵမ်ႇၽႃႇၼႆႉ မီးလၢႆမိူင်းဢႃႈ ပိူၼ်ႈဢဝ်သိူဝ်ႁဵတ်းၶိူင်ႈမၢႆပိူၼ်ႈ မီးၼမ်ၼႃႇ မီးလၢႆမိူင်းၼႃႇ။ ဢမ်ႇၸႂ်ႈဝႃႈမီးတႆးၵူၺ်း မီးၼမ်ဢႃႈ။ သိူဝ်ၼႆႉ မၼ်းမီးဢမ်းၼၢတ်ႈ မီးပႃႇရမီႇ မၼ်းပေႉၽီ မိတ်ႉသႃႇတိတ်ႉထိ မၼ်းပေႉဢၼ်ၽီတုပ်ႉၽီတပ်းၼၼ်ႉၼႃႇ။ ပေႃးႁဵတ်းၸဝ်ႈမိူင်းၼႆႉ ပိူၼ်ႈႁဵတ်းသိူဝ်ဝႆႉဢေႃႈ။ ႁဝ်းၵႂႃႇဝႆႈလၢႆတီႈဢႃႈ လၢႆမိူင်းဢႃႈ ႁဝ်းႁၼ်ၸိူင်ႉၼၼ်ၼႃႇ။ ၵႃႈတီႈၼႂ်းမိူင်းထႆးၼႆႉၵေႃႈ ၼမ်ၼႃႇ ၸဝ်ႈမိူင်းသိူဝ်ၼႆႉ။ ပေႃးႁဵတ်းၸဝ်ႈမိူင်းၼႆႉ ပိူၼ်ႈႁဵတ်းသိူဝ်ဝႆႉ၊ ၶၢမ်ႈပွင်ႁဵတ်းငိူၵ်ႈဝႆႉၼႃႇ ငိူၵ်ႈၵေႃႈႁၼ်ၼႃႇ ၼမ်ၼႃႇ တီႈမိူင်းထႆးၼႆႉ ႁဵတ်းငိူၵ်ႈဝႆႉ ယဝ်ႉၵေႃႈႁဵတ်းသိူဝ်ဝႆႉ။ ၸဝ်ႈမိူင်းဢၼ်လင်လင်ၼႆႉ မီးၼမ်ဢေႃႈ ၸဝ်ႈမိူင်းသိူဝ်။ ပေႃးၶဝ်ၵႂႃႇၵေႃႈ မီးႁၢင်ႈသိူဝ်လူင်ဝႆႉ မီးၼမ်ဢေႃႈ ပိူၼ်ႈၼပ်ႉထိုဝ်သိူဝ်ၼႆႉ။ ၶႄႇၶဝ်ၵေႃႈ ၼပ်ႉထိုဝ်ၼႃႇ သိူဝ်ၼႆႉၼႃႇ။ ပေႃးၵႂႃႇႁၼ်ၸဝ်ႈမိူင်းၶႄႇ ၶဝ်ၵေႃႈ မီးဝႆႉၵမ်းလဵဝ်ၼႃႇ။ ဢၼ်တီႈၸဝ်ႈသၢမ်တႃၼၼ်ႉၼႃႇ ႁဵတ်းဝႆႉၼႂ်းမိူင်းၶႄႇၼႆႉ ၸဝ်ႈသၢမ်တႃၼႆႉ မိူဝ်ႈၵွၼ်ႇၼႆႉ ႁဵတ်းသိူဝ်ပႂ်ႉဝႃႈ၊ တေႃႈလဵဝ် ႁဵတ်းမႃပႂ်ႉဝႃႈ၊ ႁဵတ်းႁၢင်ႈမႃပႂ်ႉဝႆႉ တေႃႈလဵဝ်ၼႆႉ။ မိူဝ်ႈၵွၼ်ႇၼႆႉ ပဵၼ်သိူဝ်ပႂ်ႉ၊ တေႃႈလဵဝ်ၼႆႉ ၶဝ်ႁဵတ်းႁၢင်ႈမႃဝႆႉ။ ဢၼ်မၼ်းတင်းမူတ်း မီး 300 ပၢႆဝႃႈ ႁေႃပွင်းၼႆႉၼႃႇ။ မၢင်တီႈၵေႃႈ တိုၵ်ႉပဵၼ်သိူဝ်ႈၼႆႉ မၢင်တီႈတိုၵ်ႉပဵၼ်သိူဝ်ႈ။ တႄႇမႂ်ႇမႂ်ႇၼႆႉ ၶဝ်ႁဵတ်းမႃပႂ်ႉ တေႃႈလဵဝ်ၼႆႉ။ မႃၼႆႉ မီးသဵတ်ႈၸႃႇတေႃႇၵူၼ်းႁဝ်းၼၼ်ႉၼႃႇၼေႃႈ။ မႃၼႆႉ မီးသဵတ်ႈၸႃႇ ပွင်လႆႈၵိၼ်ၶဝ်ႈလႅင်ၽႂ် ပဵၼ်ၸႂ်မၼ်းမူတ်းဢႃႈ မႃၼႆႉၼႃႇ။ ၵွပ်ႈၼၼ်ၼႆ ပိူၼ်ႈဢဝ်ၵျေးၸူး ႁူႉၵျေးၸူးၼၼ်ႉၵႃႈ မႃၼႆႉ ပိူၼ်ႈဢဝ်မႃးဝႆႉတီႈၸဝ်ႈမိူင်း ပိူၼ်ႈႁႂ်ႈထၢင်ႇဝႆႉတေႃႈလဵဝ်။ ဝၼ်းဢင်းၵၢၼ်း ဢႃႇသၢၵ်ႈ 51 ပီ သိတ်ႉ 5 လီ 40၊ သိတ်ႉ 6 လီ 10၊ 41၊ 49၊ 50၊ 51၊ 93။ ဝၼ်းဢင်းၵၢၼ်းၼေႃႈ ၼိုင်ႈ သွင် သၢမ်။ ၵူၼ်းဝၼ်းဢင်းၵၢၼ်းပီၼႆႉၼႆႉ ဢဝ်သွၵ်းတိၼ်ၵုင်ႈ ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ် ယဝ်ႉၵေႃႈ တႄႇတဵၼ်းၸူႇ တႄႇတဵၼ်းႁႄႉၽေးၼႃႇ။ 0628639949 ဢၼ်ၼႆႉလီဢႃႈ။ ၵူၼ်းဝၼ်းၸၼ် ဢႃႇသၢၵ်ႈ 32 ပဵၼ်ႁိုဝ်ၽွင်ႈၶႃႈၼႆႁႃႉ။ ၵူၼ်းဝၼ်းၸၼ် ဢႃႇသၢၵ်ႈ 32 လူဝ်ႇတၢင်ႇသွမ်းတေႃႇသၢၵ်ႈၸေး ပီၼႆႉတႄႉ ဢမ်ႇလီ တင်းပီဢႃႈ လၢပ်ႈၵေႃႈဢမ်ႇမီးၼႃႇ။ ပေႃးဝႃႈ 818၊ 82 16၊ 83 24၊ 84 32 ၼႆႉ မၼ်းမူတ်းဢႃႈ ဢႃႇသၢၵ်ႈသူၸဝ်ႈမူတ်းဢႃႈ ဢႃႇသၢၵ်ႈသုင်ဢႃႈ လူဝ်ႇလႆႈတၢင်ႇသွမ်းတေႃႇသၢၵ်ႈၸေးႁႂ်ႈၶႃႈ။ ပွႆႇပႃဢႃႇသၢၵ်ႈၸေး ပွႆႇႁွႆ 2-3 ၵီႇလူဝ်ႇၼႃႇ ပွႆႇႁွႆ 2-3 ၵီႇလူဝ်ႇ။ ၵူၼ်းဝၼ်းၸၼ်ဝႃႈ ၵူၼ်းဝၼ်းဢင်းၵၢၼ်းဝႃႈ ပီၼႆႉ ႁႂ်ႈသိုဝ်ႉႁွႆပွႆႇ ၼိုင်ႈၵေႃႉၼႆႉ 3 ၵီႇလူဝ်ႇဢႃႈ ဢဝ် 3 ၵီႇလူဝ်ႇၼႃႇ ၸၢင်ႈပဵၼ်ၵီႇလူဝ်ႇ ၵီႇလူဝ်ႇၵႂႃႇပွႆႇ။ ၵူၼ်းဝၼ်းၸၼ် ၵူၼ်းဝၼ်းဢင်းၵၢၼ်းၼႆႉ လူဝ်ႇပွႆႇႁွႆၼႆဝႃႈ သိုဝ်ႉႁွႆၵႂႃႇထွၵ်ႇတူၵ်းၼမ်ႉဢႃႈ။ ပေႃးႁၼ်ႁွႆၵေႃႈ သိုဝ်ႉႁွႆပွႆႇၼႃႇ။ ပေႃးၵႂႃႇႁၼ်ပိူၼ်ႈၶၢႆႁွႆ တိုဝ်ႉတူင်ႉတူင်ႉၵေႃႈ သိုဝ်ႉယူႇ 2 ၵီႇလူဝ်ႇ 3 ၵီႇလူဝ်ႇ ႁႂ်ႈၵႂႃႇထွၵ်ႇလူင်းၼမ်ႉ။ 0938645757 ဢၼ်ၼႆႉၸႂ်ႉလႄႈၶႃႈ။ เบอร์อันไหนไม่ดี ขอให้บอกอีกทีหนึ่งได้ไหมคะ ၼႃႇ။ ပိူဝ်းဢၼ်တီႈဢမ်ႇလီၸႂ်ႉၼႆႉ ပိူၼ်ႈ 121318၊ 273767 ယဝ်ႉၵေႃႈ 0 ႁႂ်ႈမီးတူဝ်လဵဝ်ၵူၺ်း။ ၼႆႉဢႃႈ တီႈပိူၼ်ႈဝႃႈ ယႃႇပေၸႂ်ႉ၊ ပိူၼ်ႈလၢတ်ႈၵၼ် ၵူႈဝၢၼ်ႈၵူႈမိူင်းဢႃႈ၊ ပိူၼ်ႈဝႃႈ ယႃႇပေၸႂ်ႉၸိူင်ႉၼႆၼႆႉ။ ပေႃးၸႂ်ႉၸိူင်ႉၼႆၼႆႉ တၢင်းပဵၼ်ၵေႃႈၼမ် ၽေးၵေႃႈၼမ်၊ ႁဵတ်းၵၢၼ် 10 ပီၵေႃႈ ဢမ်ႇပူၼ်ႉတၢင်းၽၢၼ်လႆႈၼႆဝႃႈ၊ ႁဵတ်းၵၢၼ် 10 ပီၵေႃႈ ဢမ်ႇပူၼ်ႉတၢင်းၽၢၼ်လႆႈ။ ယႃႇပေဢဝ်ၼႃႈ။ ၵမ်းၵွၼ်ႇ ၵမ်း ၶေႃဢၼုၺၢတ်ႈၵမ်း။ ၵတ်းၵႃႈလႃႈ ၵတ်းၵႃႈလႃႈ မၼ်းပဵၼ်သင်ၼႆႉ ပိုတ်ႇၾႆးႁႂ်ႈတင်ႈၼမ်ႉ တင်ႈၼမ်ႉဝႆႉ။ မၢင်ပွၵ်ႈၵေႃႈ ပေႃးလိုမ်းတူဝ်ၵေႃႈ ၼမ်ႉႁႅင်ႈပႅတ်ႈမူတ်းႁႂ်ႈၼႆႉ မႃးၵႆႉတႄႉ ဢမ်ႇတၼ်းႁႅင်ႈၵေႃႈ ၵုသူဝ်ႇလီဢႃႈ ဢမ်ႇတၼ်းႁႅင်ႈ။ 0995823247 ၸႂ်ႈလႄႈၶႃႈ။ 135779771133 ဢမ်ႇလီၶႃႈ။ ပေႃးမၼ်းမီး 13 12 18 ၼႆႉ ဢမ်ႇလီ။ ပေႃးမီး 13 12 18 ၼႆႉ ဢမ်ႇလီ။ ပေႃးၽႂ်မီး 12 13 18 ဢမ်ႇလီလႃးလႃးၵူၺ်း။ ပေႃးၽႂ်မီး 27 3767 ဢၼ်ၼႆႉၵေႃႈဢမ်ႇလီ။ ယဝ်ႉၵေႃႈ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ။ 0924539051 ႁႃမႂ်ႇၶႃႈၼေႃႈ။ 0863998632 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0629799718 ဢၼ်ၼႆႉႁႃမႂ်ႇၶႃႈ။ မၼ်းမီး 18 ၶႃႈ 18 လႆႈပိူၼ်ႈၸႂ်ႉ 12 13 18 ပိူၼ်ႈၸႂ်ႉ 27 37 67 ပိူၼ်ႈၸႂ်ႉၶႃႈ ပိူၼ်ႈၸႂ်ႉလႃးလႃး။ ပေႃးၸႂ်ႉၸိူင်ႉၼၼ်ၼႆ တုၵ်ႉၶ ၽေးၵေႃႈၼမ်ၼႃႇ ယၢၼ်ႇသူႇၼမ်ၼႃႇ ၽေးၼမ်ၼႃႇ။ ႁဵတ်းၵၢၼ် 10 ပီၵေႃႈ ဢမ်ႇပူၼ်ႉတၢင်းၽၢၼ်လႆႈၼႆဝႃႈ၊ ႁဵတ်းၵၢၼ် 10 ပီၵေႃႈ ဢမ်ႇပူၼ်ႉတၢင်းၽၢၼ်လႆႈ။ ၵမ်ႈၽွင်ႈဝႃႈ 07 ၼႃႇ၊ ပေႃးၸႂ်ႉ 07 ၼႆႉ ယေႃးၵႃႇၼမ်ၼႃႇ။ မုၼ်ၸဝ်ႈၵျွင်းၵမ်ႇမထၢၼ်း တီႈၼႂ်းမိူင်းတႆးတီႈၼိုင်ႈ မၼ်းပဵၼ်ၵူၼ်းၵူၼ်းၶိုၼ်ႈၶိုၼ်ႈၶႅင်ၶႅင် ဢလူဝ်း မၼ်းဝႃႈ ဢလူဝ်း ႁဝ်းယူႇၵျွင်းၵမ်ႇမထၢၼ်းဢိူဝ်ႈ၊ ႁဝ်းပဵၼ်မုၼ်ၸဝ်ႈၼင်ႈၵျွင်းၵမ်ႇမထၢၼ်းဢိူဝ်ႈ၊ ႁဝ်းၼႆႉယေႃးၵႃႇၼမ်ၼႃႇသလႃႇ ပဵၼ် ၸႂ်ႉပိူၼ်ႈမႃးဝိပ်ႇ ၸႂ်ႉၸဝ်ႈသၢင်ႇယဵပ်ႇ ၸႂ်ႉပိူၼ်ႈမႃးဝိပ်ႇ ႁဵတ်းၼႆ တင်းၵမ်းၵမ်းလႆႈႁွင်ႉပိူၼ်ႈမႃးဝိပ်ႇ ၸိူင်ႉၼႆ တင်းပီတင်းပီ လုင်းသြႃႇတူၺ်းပၼ်ဢိတ်းလူး ၼႆဝႃႈ။ ၵမ်းၼႆႉ လုင်းသြႃႇၵေႃႈဝႃႈ မုၼ် ၸဝ်ႈသြႃႇႁဝ်းၶႃႈ မၢႆၽူင်းဢၼ်တီႈထူဝ်းမႃးႁႃၶႃႈၼႆႉ မၼ်းပဵၼ် 707 ၶႃႈ။ ပေႃးၸဝ်ႈႁဝ်းၸႂ်ႉ 707 တႄႉ ၵႃႈတၼ်းၼိုင်ႈယႃႈ မၼ်းႁၢႆလႆႈ ၶႃႈၵေႃႈဝႃႈၸိူင်ႉၼႆ။ မၼ်းၵေႃႈဝႃႈ ဢိူဝ်ႈ မႅၼ်ႈဢိူဝ်ႈ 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 တၵ်ႉၵႃႇၶဝ်သိုဝ်ႉမႃးလူႇ ဢိူဝ်ႈ တၵ်ႉၵႃႇသိုဝ်ႉမႃးလူႇ တင်ႈတႄႇႁဝ်းၸႂ်ႉဝိူဝ်း 707 ၼႆႉ ႁဝ်းပဵၼ်ၵူၼ်းၵူၼ်းၶိုၼ်ႈၶိုၼ်ႈၶႅင်ၶႅင် ၼဵတ်းၼဵတ်းၼႃၼႃ မိူၼ်ၵူၼ်းပဵၼ်တေတၢႆၽၢၵ်ႇဝႆႉဢိူဝ်ႈ။ ဢလူဝ်း လႆႈဝိပ်ႇလႆႈယဵပ်ႇဢူႈတႃႇသေႇ တၵ်ႉၵႃႇဝႃႈ ၼႆဝႃႈ။ ဢဝ်မၼ်းပႃးၵွပ်ႈပိူဝ်ႇထူဝ်းၼႆႉၼေႃႈ ၼႆ။ ဢိူဝ်ႈ ၸႂ်ႈ ပႃးၵွပ်ႈပိူဝ်ႇထူဝ်း။ 707 ၼႆႉ ပဵၼ်ယေႃးၵႃႇ ၵပ်းၵၢႆႇလူၺ်ႈဢဵၼ်ဝႃႈ လုပ်ႇဝႃႈၸိူင်ႉၼႆ ၸဝ်ႈသြႃႇၼႆ။ ႁိုဝ် ပေႃးၼၼ်ၼႆႁိုဝ် ၸဝ်ႈသြႃႇ တၵ်ႉၵႃႇ ၶႃႈၵေႃႈဝႃႈ ဢဝ်ၵိမ်းႁႆးၵႅတ်ႉႁဵတ်းသွင်ပွတ်း ႁႂ်ႈၵႂႃႇထိုမ်ႈလွင်ႈၼမ်ႉပႅတ်ႈလႃႈ။ မၼ်းၵေႃႈဢဝ်ၵိမ်းႁႆးၵႅတ်ႉႁဵတ်းသွင်ပွတ်း ၵႂႃႇထိုမ်ႈလွင်ႈၼမ်ႉပႅတ်ႈၼႃႇ။ ပဵၼ်မုၼ်ၸဝ်ႈၼင်ႈၵျွင်းၵမ်ႇမထၢၼ်းၼေႃႈ။ တႄႇဝႃႈ ၵျွင်းလႂ်တႄႉ လုင်းသြႃႇဢမ်ႇလၢတ်ႈဢႃႈ၊ ပေႃးဝႃႈ ဢမ်ႇလီလၢတ်ႈၼႃႇ၊ မၼ်းလၢတ်ႈထိုင်ၸိုဝ်ႈပိူၼ်ႈၼႆ မၼ်းၶႅမ်ႉၼေႃႈ။ ပိူၼ်ႈတိုၵ်ႉမီးမိူင်းၵူၼ်းၼႆ ပိူၼ်ႈပႆၵႂၢင်လႂ်ၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈသိုဝ်ႉမၢႆၽူင်း ပိူၼ်ႈၵႂႃႇသိုဝ်ႉမႃး ဢၼ်ၶႅမ်ႉၶႅမ်ႉမႃးလူႇဝႃႈ လႆႈမႃး 9959965 ၼႆႉၼႃႇ ၶႅမ်ႉၼႃႇ။ လႄႈ တေႃႈလဵဝ်ၼႆႉ ပိူၼ်ႈၼင်ႈၵမ်ႇမထၢၼ်းလႆႈ ပဵၼ်ၸူဝ်ႈမူင်းဢႃႈ ဢမ်ႇပဵၼ်သင်ဢႃႈ။ ၼင်ႈၸူဝ်ႈမူင်းၵေႃႈလႆႈ ၼင်ႈ 2-3 ၸူဝ်ႈမူင်းၵေႃႈလႆႈ ဢမ်ႇပဵၼ်သင်။ ယေႃးၵႃႇၵေႃႈ ဢမ်ႇပဵၼ်ဢႃႈၼႃႇ။ လွင်ႈလႆႈဝိပ်ႇ လႆႈယဵပ်ႇၸိူဝ်းၼႆႉၵေႃႈ ဢမ်ႇလႆႈဝိပ်ႇ ဢမ်ႇလႆႈဝိပ်ႇ။ လွင်ႈဝိပ်ႇ ဢၼ်ဝိပ်ႇ ဢၼ်ၼူတ်ႈ ဢၼ်ယဵပ်ႇၸိူဝ်းၼႆႉ ဢမ်ႇလူဝ်ႇႁႂ်ႈၵေႃႉ တေႃႈလဵဝ် ပိူၼ်ႈယူႇလီၵိၼ်ဝၢၼ် ယူႇလီပီးသၢၼ်းၼႃႇ။ ၵႂႃႇတၢင်းလႂ်ၵေႃႈ ၵႂႃႇလႆႈပႆႁွတ်ႈ ပႆတၢင်းလႂ်ၵေႃႈထိုင် ၵိၼ်ၵေႃႈလႆႈ ၼွၼ်းၵေႃႈလႆႈ ၼင်ႈၵေႃႈလႆႈ ၼၼ်ႉၼႃႇ။ ဢၼ်ၼႆႉ ပေႃးၽႂ်ၶႂ်ႈႁူႉတႄႉတႄႉဝႃႈ ၸဝ်ႈသြႃႇၵျွင်းလႂ်ၼႆ ႁဝ်းတေလၢတ်ႈၼႄၵျွင်းၵေႃႈလႆႈ။ ပေႃးၽႂ်ၶႂ်ႈႁူႉ ထၢမ်မႃးလွင်ႈသုၼ်ႇတူဝ်ႁဝ်းလႄႈ ထၢမ်မႃးတၢင်းမၢႆၽူင်း။ တိုၵ်ႉမီးမိူင်းၵူၼ်း တေႃႈလဵဝ်ၼႆႉၼႆႉ ပဵၼ်မုၼ်ၸဝ်ႈတႆးၼႆႉ ၼင်ႈၵျွင်းၵမ်ႇမထၢၼ်းၼႆႉၼႃႇ။ ပေႃးသူၸဝ်ႈၶႂ်ႈႁူႉဝႃႈ ပဵၼ်တႄႉႁႃႉ 707 ၼႆႉ ပဵၼ်တႄႉ။ ပေႃးသူၸဝ်ႈဢမ်ႇယုမ်ႇၵေႃႈ ၸႂ်ႉတႄႉလႄႈ။ ပေႃးၸႂ်ႉ 707 တႄႉ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၸဵပ်းၸဵပ်းမူၺ်ႉမူၺ်ႉ ၼဵတ်းၼဵတ်းၼႃၼႃ ပဵၼ်မႃးႁင်းၵူၺ်းဢေႃႈ။ ဢၼ်ၼႆႉ ၵျွင်းၵမ်ႇမထၢၼ်းၼႆႉ မုၼ်ၸဝ်ႈၵမ်ႇမထၢၼ်း ပိူၼ်ႈယူႇၼႂ်းတြႃး တေဝႃႈဢမ်ႇၵျၢင်ႉလီၵေႃႈ ယူႇၼႂ်းသိၼ်ၼႂ်းထမ်း ယူႇၼႂ်းဝိၼႄးၼႃႇ ပိူၼ်ႈႁဵတ်းတၢင်းလီယူႇ တၢင်းပဵၼ်ယေႃးၵႃႇလႆႈ။ ၵွပ်ႈပိူဝ်ႈဝႃႈ ထၢတ်ႈတူဝ်ၼပ်ႉၼႆႉၸဝ်ႈ သူၸဝ်ႈလူဝ်ႇသတိဢေႃႈ။ သူၸဝ်ႈထွမ်ႇလုင်းသြႃႇမိူင်းလီလၢတ်ႈၼႆႉ သူၸဝ်ႈ မၼ်းပဵၼ်ၼႆ ယႃႇပေဝႃႈ၊ မၼ်းပဵၼ်ၼႆ ယႃႇပေဝႃႈ။ ဢမ်ႇဝၼ်းၼိုင်ႈၵေႃႈ ဝၼ်းၼိုင်ႈ ပဵၼ်ဢေႃႈ။ မၼ်းပဵၼ်ၼင်ႇ ဢၼ်ပိူၼ်ႈလၢတ်ႈဝႆႉ ၼႂ်းၽိုၼ်ပေႇၽိုၼ်ၵျၢမ်းတႄႉတႄႉၵေႃႈ ဢၼ်တေပဵၼ်မႃး ၽိုၼ်ပေႇၽိုၼ်ၵျၢမ်းၼႆႉ ပိူၼ်ႈၵေႃႈဢဝ်တူဝ်ထူပ်းပိူၼ်ႈ ႁႂ်ႈႁဵတ်းမႃးၼႃႇ။ မိူင်းဢမေႇရိၵႃႇၼႆႉ ပိူၼ်ႈၸႂ်ႉမႃး ပဵၼ်ၸိူင်ႉႁိုဝ်ၸိူင်ႉႁိုဝ် ပိူၼ်ႈၸင်ႇၵွႆႈတႅမ်ႈဢွၵ်ႇပဵၼ်ၽႃႇသႃႇဢင်းၵိတ်ႉ။ ၵမ်းၼႆႉ ၸင်ႇပိၼ်ႇမႃးပဵၼ်ၽႃႇသႃႇၶႄႇ ပိၼ်ႇမႃးပဵၼ်ၽႃႇသႃႇထႆး ၸင်ႇၵွႆႈ ႁဝ်းပဵၼ်တႆးၸိူဝ်းၼႆႉ ၸင်ႇၵွႆႈမေႃလိၵ်ႈထႆးႁေလႄႈ ဢၢၼ်ႇဢဝ်ၼႂ်းလိၵ်ႈထႆးႁေ မႃးပိၼ်ႇပဵၼ်တႆးၶိုၼ်း လၢတ်ႈၼႄပီႈၼွင်ႉတႆးႁဝ်းၼႆႉၼႃႇ။ ယႃႇပေၸႂ်ႉ မၢႆၽူင်းဢၼ်တီႈပိူၼ်ႈဝႃႈ ယႃႇပေၸႂ်ႉၼၼ်ႉ ယႃႇပေၸႂ်ႉလႃးလႃး။ ပေႃးၽႂ်မီး 12 13 18၊ ပေႃးၽႂ်မီး 27 37 67 ယဝ်ႉ ပေႃးၽႂ်မီးသုၼ်လၢႆတူဝ် ပႅတ်ႈတိၵ်းတိၵ်း ပႅတ်ႈတိၵ်းတိၵ်း။ တူၺ်းမႃးၵေႃႈ တူၺ်းမႃး။ တူၺ်းၵေႃႈ တူၺ်းမႃး။ ပႆႇယဝ်ႉ။ ပႆႇယဝ်ႉ ပႆႇယဝ်ႉ။ ဢဝ်ႁႂ်ႈႁွတ်ႈတူဝ်ၵဝ်ႇၵႂႃႇ မၼ်းတေလႆႈၸရိူၼ်းၵၢဝ်ႈၼႃႈ။ ဢဝ်ႁႂ်ႈႁွတ်ႈတူဝ်ၵဝ်ႇၵႂႃႇ ထႅင်ႈ 5 မိၼိတ်ႉၵႂႃႇ ထႅင်ႈ 5 မိၼိတ်ႉ။ 18 ဝႃႈ 08 7729765 ဢၼ်ၼႆႉ ႁႃမႂ်ႇၼႃႇ။ 080029327 ဢၼ်ၼႆႉၵေႃႈ ႁႃမႂ်ႇၼႃႇ။ 08410735 ဢဝ်ၵေႃႈ 50 ၼႆႉၵေႃႈ ႁႃမႂ်ႇၼႃႇ။ 0823736107 ဢၼ်ၼႆႉၵေႃႈ ႁႃမႂ်ႇၼႃႇ။ 09254973230 ဢၼ်ၼႆႉၵေႃႈ ႁႃမႂ်ႇၼႃႇ။ 099663533629 ဢၼ်ၼႆႉ လီဢႃႈ လီတႄႉတႄႉၶႃႈ။ 09428342210 ဢၼ်ၼႆႉ ႁႃမႂ်ႇၶႃႈ။ 0923851597 ဢၼ်ၼႆႉလီဢႃႈ ဢၼ်ၼႆႉလီၶႃႈ လီတႄႉတႄႉၶႃႈ ၼႆႉတႄႉ လီယဝ်ႉၶႃႈ လီတႄႉတႄႉၶႃႈ။ 0935723919 ၶႂ်ႈၸႂ်ႉၵေႃႈလႆႈၼႃႇ ၶႂ်ႈၸႂ်ႉၵေႃႈလႆႈ။ ပေႃးဝႃႈၸႂ်ႉႁေမွၵ်ႈ 6 လိူၼ်ၼႃႇ ၸႂ်ႉႁေမွၵ်ႈ 6 လိူၼ် ပေႃးယဝ်ႉၵေႃႈ သိုဝ်ႉဢၼ်မႂ်ႇထႅင်ႈ။ ဢၼ်တီႈလုင်းသြႃႇဝႃႈ သိုဝ်ႉဢၼ်မႂ်ႇၼႆႉၵေႃႈဝႃႈ မၼ်းမီး 72 ၼၼ်ႉၼႃႇ မီး 72 72 ၼႆႉ ပိူၼ်ႈဝႃႈ ငိုၼ်းၼႆႉ ႁႃလႆႈမႃးၵေႃႈ ၵွင်သဵင်ႈၶိုၼ်းတိၵ်းတိၵ်းဢိူဝ်ႈ၊ ႁႃလႆႈမႃး သဵင်ႈၶိုၼ်း၊ ႁႃလႆႈမႃးၵေႃႈ သဵင်ႈၶိုၼ်း ႁဵတ်းၼႆ။ 72 ၼႆႉၼႃႇ မိူၼ်ႁဵပ်းၽႄႉၺႃးၵိူဝ်ဢႃႈ၊ ႁဵပ်းၽႄႉၼႆႉ ပေႃးၵိူဝ်သႂ်ႇၼႆ ၸိူဝ်းမူတ်းဢႃႈၼေႃႈ။ ဢၼ်ၵူၼ်းဢၼ်မီး 27 72 ၼႆႉၵေႃႈ ပေႃးႁႃလႆႈငိုၼ်းမႃးၵေႃႈ တၢင်းသဵင်ႈၵေႃႈ ပေႃႇမႃးၸွမ်းႁေ ၵမ်းၵမ်း မႃးသဵင်ႈၶိုၼ်းမူတ်းႁေၼႆႉ။ ၵေႃႈၼၼ်ႉၼႆႉ လူဝ်ႇႁႃမႂ်ႇ။ ပေႃးမီး 72 27 37 37 67 ၼႆႉ ယႃႇပေဢဝ်လႃးလႃး။ 27 37 67 ယႃႇပေဢဝ်ၼႃႇ။ 09422012898 ႁႃမႂ်ႇၶႃႈ။ 0924539051 ႁႃမႂ်ႇၶႃႈ။ ဢၼ်မႃးသိုဝ်ႉတီႈပေႃႈသြႃႇၵေႃႈလႆႈ ပေႃႈသြႃႇၶၢႆ မၢႆၽူင်းလီၼႃႇ ၶၢႆပၼ်ပေႃးပေႃး ၶၢႆပၼ်ပေႃးပေႃး ပေႃးဝႃႈ ဢမ်ႇၶၢႆၵႃႈ။ ပေႃးၶႂ်ႈလႆႈၵေႃႈ ၵပ်းသိုပ်ႇမႃးတၢင်းလၢႆးၼႃႈ၊ ၶၢႆပၼ်ပေႃးပေႃး။ 0924539051 ႁႃမႂ်ႇၶႃႈ။ 0634252269 ဢၼ်ၼႆႉလီဢႃႈ။ 0948314369 ဢၼ်ၼႆႉ ႁႃမႂ်ႇၶႃႈ၊ ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ ႁွတ်ႈတူဝ်ၵဝ်ႇၵမ်းၼႆႉ၊ ၵမ်းၼႆႉ ႁွတ်ႈတူဝ်ၵဝ်ႇၶႃႈ။ ယိၼ်းၸူမ်းၶႃႈၼႃႈ၊ ၵူႈၵေႃႉၵူႈၵူၼ်းၶႃႈ၊ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ ၵျေးၸူးယႂ်ႇၶႃႈ၊ ၶွပ်ႈၶုၼ်းၶႃႈ၊ ၶွပ်ႈၸႂ်ၶႃႈ၊ ၶွပ်ႈၸႂ်ၶႃႈ၊ ၶွပ်ႈၸႂ်ၶႃႈ။ 0808627660 ၼႃႈ၊ ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ 0928959392 ဢၼ်ၼႆႉလီဢႃႈ၊ ၸႂ်ႉလႆႈၶႃႈ၊ လီတႄႉတႄႉၶႃႈ။ 089549352 ဢၼ်ၼႆႉလီဢႃႈ၊ လီတႄႉတႄႉၶႃႈ။ 0968786396 ဢူဝ်ႈ ဢၼ်ၼႆႉလီတႄႉတႄႉၶႃႈ။ ၸူမ်းၶႃႈၼႃႈ၊ ၶွပ်ႈၸႂ်ၶႃႈ၊ ၸူမ်းၶႃႈ၊ မႂ်ႇသုင်ၶႃႈ။ ယွၼ်းသူး ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ၊ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ၊ ၶွပ်ႈၸႂ်ၶႃႈ၊ ၸူမ်းၶႃႈ။